ၵမ်းၼႆႉ တႆးဢမ်ႇတေၶိုၼ်းယူႇလွတ်ႈၼႆႉ တေႁဵတ်းၶိုၼ်း တေႁဵတ်းၸိူင်ႉၶိုၼ်းၼႃႇၼႆ မိူဝ်ႈလဵဝ်ၼႆႉ တပ်ႉသိုၵ်းတႆးၼႆႉ ၵႃႈလႆႈယိပ်းမိုဝ်းမၢၼ်ႈဝႆႉၶႃႈ မိူဝ်ႈလဵဝ်ၼႃႇ ယိပ်းမိုဝ်းတပ်ႉသိုၵ်းမၢၼ်ႈဝႆႉ လႆႈယူႇလွတ်ႈ။ ပေႃးဝႃႈဝၼ်းၼိုင်ႈမႃး မၢၼ်ႈလူဝ်ႇၸႂ်ႉၵိၼ်ၼႆ ပေႃးဢမ်ႇႁဵတ်းၸွမ်းမၢၼ်ႈ မၢၼ်ႈၵေႃႈတေယိုဝ်းၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ တူၵ်းတၢင်းယၢပ်ႇဝႆႉလႄႈ ယႃႇပေႁႂ်ႈတႆးၶဝ်လုၵ်ႉၶိုၼ်ႈတေႃႇသူႈ ယႃႇပေႁႂ်ႈတႆးၶဝ်လုၵ်ႉသိမ်းဝၢၼ်ႈသိမ်းမိူင်း ဢုပ်ႇတႆးဝႆႉၵွၼ်ႇ ႁဵတ်းၵေႃႉတႆးဝႆႉၵွၼ်ႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈလႄႈ သိုၵ်းတႆးၼႆႉ ႁဵတ်းၵေႃႉၵၼ်ဝႆႉၼႃႇ။ ၽွမ်ႉၵၼ်ႁႃႉ ဢမ်ႇၸႂ်ႈ ၵေႃႈႁဵတ်းၵေႃႉၵၼ်ဝႆႉ ယူႇၽႂ်ယူႇမၼ်းၼႆၵေႃႈ ၵေႃႈဝႃႈ တေမၢၼ်ႈမႃးၸူးတႆးၵေႃႈ မၢၼ်ႈၵေႃႈပွင်ႇလႅင်း တႆးၵႂႃႇၸူးသိုၵ်းမၢၼ်ႈၵေႃႈ သိုၵ်းမၢၼ်ႈၵေႃႈ တႆးၵေႃႈပွင်ႇလႅင်းသိုၵ်းမၢၼ်ႈ ၼင်ႇႁိုဝ်တေဢမ်ႇလႆႈယိုဝ်းၵၼ်မွၵ်ႈၵႃႈၼၼ်ႉၼႃႇ။ ၵမ်းၼႆႉ ႁဵတ်းၼႆၼႆႉ ပွင်ႇဝႃႈ ၵမ်းလိုၼ်းသုတ်း ၽူႈၶဵၼ်ၶွင်ႁဝ်းၼၼ်ႉၼႆႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းတႆး ၵူၺ်းၵႃႈပဵၼ်သိုၵ်းမၢၼ်ႈၼႃႇ။ မိူဝ်ႈတေၸႃႉမၼ်းၵေႃႈ ႁဝ်းဝႃႈၼေႃႈ ႁဵတ်းၵႂႃႇႁဵတ်းမႃးၼႆႉ တပ်ႉသိုၵ်းတႆး တင်းတပ်ႉသိုၵ်းမၢၼ်ႈၼႆႉ မႃးၺႃးၽေးၵၢၼ်မိူင်းဢၼ်လဵဝ်ၵၼ် မၢၼ်ႈၼင်ႇၵၼ်ၵေႃႈ ၶိုၼ်းတႅၵ်ႇၵၼ် တႆးၼင်ႇၵၼ်ၵေႃႈ ၶိုၼ်းတႅၵ်ႇၵၼ်ၼႆႉ ၵမ်းလိုၼ်းသုတ်းမႃး မၢၼ်ႈၵေႃႈ ဢမ်ႇၸၢင်ႈၵႂႃႇပိုင်ႈၽႂ် ၵေႃႈၵႃႈလႆႈယူႇၸွမ်းတႆး သိုၵ်းတႆးၵေႃႈ ဢမ်ႇၸၢင်ႈၵႂႃႇပိုင်ႈၽႂ် ၵႃႈလႆႈဢဝ်ငမ်းယဵၼ်တေႃႇသိုၵ်းမၢၼ်ႈ။ ႁဵတ်းၼႆသေလႄႈ မိူဝ်ႈလဵဝ်ၼႆႉ ပေႃးဝႃႈမၢၼ်ႈလူဝ်ႇၸႂ်ႉၵိၼ်ၸုမ်းလႂ် ပေႃးၸုမ်းလႂ်ဢမ်ႇႁဵတ်းၸွမ်း မၢၼ်ႈၵေႃႈပွႆႇၸုမ်းၼၼ်ႉမႃးမၢင်ႉပႅတ်ႈလႄႈ ဢဝ်တၢင်ႇၸၢဝ်းၶိူဝ်းမႃးမၢင်ႉပႅတ်ႈသိုၵ်းတႆး။ ၵမ်းၼႆႉ ပေႃးသိုၵ်းတႆးႁဝ်းတေၶိုၼ်းတေႃႇသူႈၶိုၼ်းတႄႉတႄႉ မၢၼ်ႈၼၼ်ႉၶိုၼ်းလႆႈယူႇတၢင်းၼိူဝ်မၼ်းထႅင်ႈဝႃႈႁိုဝ် ၸၢဝ်းၶိူဝ်းၼင်ႇၵၼ်ၽိတ်းၵၼ်ၼၼ်ႉၼႆႉ တင်းသွင်ၸုမ်းၼႆႉၵိုတ်းလႆႈ။ ပေႃးမၢၼ်ႈၸႂ်ႉၵိုတ်း ၵိုတ်း မၢၼ်ႈၵေႃႈတေၶဝ်ႈၸီႇမႃးၵေႃႈၼႆႉ မၢၼ်ႈၶဝ်ႈၸီႇၼႆႉ မၢၼ်ႈတေယူႇၽၢႆႇဢၼ်ႁႅင်းလဵၵ်ႉ မၢင်ႉပႅတ်ႈႁႅင်းယႂ်ႇ ယဝ်ႉႁႂ်ႈႁႅင်းယႂ်ႇၼၼ်ႉ ႁႅင်းဢူၼ်ႈၶိုၼ်း။ ၵမ်းလိုၼ်းသုတ်းမႃးၼႆႉ ဢၼ်ႁႅင်းလဵၵ်ႉၵေႃႈယူႇၽၢႆႇတႂ်ႈမၼ်း ဢၼ်ႁႅင်းယႂ်ႇၵေႃႈယူႇၽၢႆႇတႂ်ႈမၼ်းၼႆႉ မၢၼ်ႈၼႆႉ ၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼႆႉသေ ယိပ်းၵုမ်းၵမ်ၵႂႃႇ။ ဢၼ်ၼႆႉပဵၼ်ဢၼ်တီႈတႆးႁဝ်းၶႃႈသုမ်းမႃးၶႃႈၼႃႇ။ ဝႃႈၵၢၼ်မိူင်းၵေႃႈတႆးသုမ်း ၵၢၼ်သိုၵ်းၵေႃႈတႆးသုမ်း ဝၼ်းမိူဝ်းၼႃႈမႃးၼႆႉၼႆႉ တႆးႁဝ်းတေသုမ်းယၢင်ႇထႅင်ႈလႃႇၼႆႉ ႁဝ်းတေသုမ်းတီႈႁဵတ်းၵိၼ်ႁဝ်းၶႃႈၼႃႇ ႁဝ်းတေသုမ်းၼင်လိၼ်ႁဝ်းၶႃႈ။ ပေႃးဝႃႈသုမ်းၼႃႈတီႈဢၼ်ၵုမ်းၵမ်တပ်ႉသိုၵ်းႁဝ်းၼႆႉ ပေႃးဝႃႈႁဝ်းဢမ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင်ယဝ်ႉၼႆႉ တေႃႇႁႂ်ႈၵူၼ်းသိုၵ်းႁဝ်းယူႇလႆႈၵေႃႈယဝ်ႉၼႃႇ ပေႃးဝႃႈၵူၼ်းသိုၵ်းႁဝ်းမီးဢေႇ ပိူၼ်ႈၵေႃႈတေထႅမ်ႁႅင်းသိုၵ်းပိူၼ်ႈမႃး မႃးဢဝ်တီႈလႂ်ၼႆႉ မႃးဢဝ်တီႈဝၢၼ်ႈ မႃးဢဝ်တီႈၵူၼ်းဝၢၼ်ႈ။ ၵေႃႈၼႆ ပေႃးတိုၵ်းၵၼ်မႃးၼႆႉ ႁႅင်းပိူၼ်ႈဢေႇလိူဝ်တႆးၵေႃႈယဝ်ႉ ပိူၼ်ႈၵႂႃႇၽဵဝ်ႈၵူၼ်းဝၢၼ်ႈ ၵႂႃႇယိုတ်းဢဝ်ဝၢၼ်ႈ ၵႂႃႇယိုတ်းဢဝ်ဝဵင်း သူတေဢမ်ႇလႆႈၸွႆႈသိုၵ်းတႆးသူၼႃႇ ၽႂ်ၸွႆႈသိုၵ်းတႆးဢမ်ႇလႆႈၼႃႇ ၺႃးပေႃႉၺႃးမတ်ႉ ၺႃးယိုဝ်းတၢႆ ၺႃးဢဝ်ႁၢႆလၢႆၵႂႃႇ။ ဢၼ်ၼၼ်ႉမီးမႃးၶႃႈၼႃႇ မိူၼ်ၸိူင်ႉမိူင်းၵိုင်ၼႆႉ ယၢမ်ႈၺႃးမႃးၶႃႈၼႃႇ။ ၽႂ်ပဵၼ်လုၵ်ႈသိုၵ်းၶူဝ်းလၢႆး ၽႂ်ပဵၼ်ပေႃႈမႄႈသိုၵ်းၶူဝ်းလၢႆးၼႆႉ မႃးႁႃတပ်ႉသိုၵ်းၼႃႇ မႃးႁႃၶဝ် ၶဝ်ဝႃႈႁိုဝ်ၼႆ သိုၵ်းသူဢၼ်ၵႂႃႇယူႇၼႂ်းသိုၵ်းၶူဝ်းလၢႆး လုၵ်ႈၸၢႆးသူၼၼ်ႉ ႁွင်ႉမႃးၶိုၼ်းသဵင်ႈသဵင်ႈၼႆ။ ဝၼ်းၼႆႉ ပေႃးဢမ်ႇႁွင်ႉမႃး ႁဝ်းတေမိူဝ်းႁွင်ႉသူမႃးထႅင်ႈ တေႁိုဝ်ၶႃႈ။ ၵမ်းၼႆႉ ပေႃႈမႄႈမၼ်းတေမိူဝ်းႁွင်ႉသိုၵ်းၶူဝ်းလၢႆးၵေႃႈ ဢၼ်ပဵၼ်ၵူၼ်းလူင်ၶူဝ်းလၢႆးၵေႃႈ ဢမ်ႇပွႆႇၶႃႈလူး။ လိူဝ်သေပေႃႈမႄႈပၢႆႈ ဢမ်ႇမီးတၢင်းလိူၵ်ႈၶႃႈ။ ၵမ်းၼႆႉ ဢၼ်ၼၼ်ႉတႄႉတႄႉၼႆႉ ပိူၼ်ႈလိုပ်ႈႁဝ်းပၢႆႈတၢင်းၵူတ်ႉဢႃႈ။ ဝဵင်းမိူင်းၵိုင်ၼႆႉ ပၢႆႈၼမ်ၼႃႇ ယွၼ်ႉပိူဝ်ႈမိူင်းၵိုင်ၼႆႉ တၢင်းဝၢၼ်ႈၼွၵ်ႈၼႃးပၢင်ႇၼႆႉ ၵူႈဝၢၼ်ႈၼႆႉ ၶႂ်ႈဝႃႈၵူႈၶိူဝ်းၼႆႉ ႁဵတ်းသိုၵ်းၶူဝ်းလၢႆးပႅတ်ႈမူတ်းၶႃႈ မိူၼ်တင်းၶႃႈၼေႃႈ။ ဝၢႆးသေသိုၵ်းၶူဝ်းလၢႆးဢမ်ႇယူႇလႆႈၵေႃႈ ၶဝ်ၵေႃႈမိူဝ်းၽဵဝ်ႈပေႃႈမႄႈၶူဝ်းလၢႆး ႁႂ်ႈပေႃႈမႄႈၶူဝ်းလၢႆးၼၼ်ႉ ႁွင်ႉသိုၵ်းၶဝ်ဢွၵ်ႇမႃး။ မဵဝ်းသိုၵ်းဢၼ်ဝႃႈၼၼ်ႉ မၼ်းၵေႃႈႁွင်ႉၵၼ် မၼ်းလႆႈၶႃႈလႄႈ ပေႃးတၢင်းၼိူဝ်မၼ်းပွႆႇ မၼ်းၸင်ႇမႃးၶႃႈလူး။ လိူဝ်သေလၵ်ႉပၢႆႈ မီးတၢင်းလဵဝ်ၼႃႇ လၵ်ႉပၢႆႈ။ ပေႃးလၵ်ႉပၢႆႈ သိုၵ်းၶဝ်ယွမ်းၶႃႈၵမ်းၼႆႉၼႃႇ။ ၵမ်းၼႆႉ ပေႃးဝႃႈသိုၵ်းၶဝ်ဢမ်ႇပၢႆႈ ပေႃႈမႄႈၵေႃႈလႆႈပၢႆႈၵမ်းၼႆႉၼႃႇ။ ပေႃးပေႃႈမႄႈလႆႈပၢႆႈပုပ်ႉၼႆ လႆႈပႅတ်ႈတိူၵ်ႈၵႂႃႇလွၵ်းၼႃးၵမ်းၼႆႉၼႃႇ။ မိူဝ်ႈလဵဝ်ၼႆႉ သူၼ်ၼဵင်ႈႁဝ်းၼႆႉ တူၵ်းၵႂႃႇၼႂ်းမိုဝ်းပိူၼ်ႈၵေႃႈၼမ်ၼႃႇ၊ သူၼ်မၢၵ်ႇၸွၵ်းႁဝ်း တူၵ်းၵႂႃႇၼႂ်းမိုဝ်းပိူၼ်ႈၼမ်ၼႃႇယဝ်ႉ၊ သူၼ်မၢၵ်ႇဝႃးႁဝ်း တူၵ်းၵႂႃႇၼႂ်းမိုဝ်းပိူၼ်ႈၼမ်ၼႃႇယဝ်ႉ၊ သူၼ်မၢၵ်ႇၵဵင်ႁဝ်း တူၵ်းၵႂႃႇၼႂ်းမိုဝ်းပိူၼ်ႈၼမ်ၼႃႇယဝ်ႉ။ ၵမ်းလိုၼ်းမႃး တႆးႁဝ်းၶႃႈ တေလႆႈသိုဝ်ႉၵိၼ်ၶိုၼ်း ၼဵင်ႈမၼ်းၶိုၼ်းၼႃႇ ၼႃႇ။ ပိူၼ်ႈမႃး ပိူၼ်ႈၸႂ်ႈဝႃႈ မႃးဢဝ်သူၼ်ၼဵင်ႈဝႆႉမႃး သူၼ်ယႃႈပိူၼ်ႈမႃးၽုၵ်ႇ ႁဵတ်းမႃး တႆးႁဝ်းၶိုၼ်းၼႃႇ သိုဝ်ႉၵိၼ်ယႃႈပိူၼ်ႈထႅင်ႈ။ ဢၼ်ၼႆႉ တႆးႁဝ်းသုမ်းၼမ်တႄႉၼမ်ဝႃႈၼေႃႈ။ ႁဝ်းၶႃႈမႃးတူၺ်းလႄႈ မိူင်းသူႈ မိူင်းၼွင် ၵေးသီး မိူင်းၵိုင် လၢႆးၶႃႈ ဢၼ်ၼႆႉ ၼႂ်းၼႃႈတီႈတႆးႁဝ်း ၼင်ႇၵၼ်တိုၵ်းၵၼ်လၢႆၼႃႇ။ ႁဝ်းပေႃးမႃးၼပ်ႉပႃးတၢင်းႁွင်ႇၼႆႉ ၶႅၼ်းၼႃႇ၊ တၢင်းႁွင်ႇၼႆႉ သိုၵ်းၶၢင်ၵေႃႈမႃးယူႇ၊ သိုၵ်း PDF ၵေႃႈမႃးယူႇ၊ သိုၵ်းၵူဝ်းၵၢင်ႉၵေႃႈမႃး၊ သိုၵ်းတဢၢင်းၵေႃႈမႃး၊ သိုၵ်းဝႃႉၵေႃႈမႃး၊ သိုၵ်းမၢၼ်ႈၵေႃႈမႃး၊ လိူဝ်ၼၼ်ႉၵေႃႈ ပၢႆပႃးတင်း ၶႄႇၸႃးၽႅၼ်ႉ ပၢႆပႃးတင်းၸဝ်ႈတိုၼ်းလၢင်းၶဝ် မႃးၵူႈဢၼ်ၼႃႇ ၼႃႇ တႃႇတေမႃးဢဝ်ႁိမ်ဢဝ်ၼမ်ႉလိၼ်ႁိၼ်ၽႃမိူင်းႁဝ်းၼႆႉ။ လူၺ်ႈသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႃႇ တိုၵ်ႉယိပ်းၵွင်ႈႁႂ်ႈၵႅတ်ႇၶႄ ၽူႈၼမ်းၵေႃႈ ၽူႈၼမ်းမႂ်းၶႃႈၼႃႇ ဝၼ်းမိူဝ်ႈၼႆႉၼႃႇ ဢမ်ႇၸၢင်ႈၵႅတ်ႇၶႄၵူၼ်းမိူင်းႁဝ်းၼႃႇ။ တႄႇဝႃႈ ၵူၼ်းမိူင်းၼႆႉ ပၢႆႈဢွၵ်ႇ ပၢႆႈဢွၵ်ႇၼႆႉ ၵူၼ်းႁဝ်း ဢၼ်ယူႇၼႂ်းဝၢၼ်ႈၼႂ်းဝဵင်း ပိူဝ်ႈၶဝ်မိူဝ်းႁႃဝၢၼ်ႈ ပိူဝ်ႈၶဝ်မိူဝ်းႁၼ်ဝၢၼ်ႈၼွၵ်ႈ ၶဝ်ပေႃးဝႃႈ ဢလူဝ်း ႁိူၺ်း မိူဝ်ႈႁဝ်းမႃး မိူဝ်ႈၵူႈပွၵ်ႈၼႆႉ ၵူၼ်းၵိုၼ်းဝႃႈၵိုၼ်းၼေႃႈ မိူဝ်ႈလဵဝ်ၼႆႉ လင်ႁိူၼ်းၵႂႃႇလႂ်ၵေႃႈ ပေႃးပဵၼ်မၢၵ်ႇယႃႈမိူင်းႁၢမ်းသေလႃႇၼႆ ပေႃးပဵၼ်မၢၵ်ႇယႃႈၵၢၼ်ၵမ်ႇမူတ်းလႃႇၼႆ ႁိူၼ်းဝၢၼ်ႈၼွၵ်ႈၼႃးပၢင်ႁဝ်းၼႆႉ ပေႃးပဵၼ်ၶႃႈၽၵ်းပႃႉ ၽၵ်းတဝ်ႈ ၽၵ်းၼွႆႉ ပႅတ်ႈမူတ်းလႃႇၼႆၼႆႉ ဢၼ်ၼႆႉပဵၼ်ဢၼ်လီတူၵ်းၸႂ်ပႅတ်ႈလႃႇၶႃႈၼႃႇ။ တႄႇဝႃႈ မိူဝ်ႈလဵဝ် တႆးႁဝ်းတေႁဵတ်းႁိုဝ်လႄႈ တေၶိုၼ်းလုၵ်ႉၽိုၼ်ႉဢဝ်တီႈယူႇလႆႈၶိုၼ်းၼႆ ပေႃးႁဵတ်းဢဝ်ဢၼ်ပဵၼ်ၸိူင်ႉမိူဝ်ႈလဵဝ်ၼၼ်ႉလႄႈ တႃႇတေလႆႈၶိုၼ်းၼႆႉ ဢမ်ႇမီးဢႃႈၼႃႇ။ ၵႃႈတေလႆႈႁဵတ်းၵေႃႉမၢၼ်ႈၵႂႃႇ ပေႃးမၢၼ်ႈမႃးၵေႃႈငိူင်ႉဢေႈ၊ ပေႃးဢုပ်ႇၵၼ်လႆႈၵေႃႈဢုပ်ႇၵၼ်၊ ပေႃးဢမ်ႇဢုပ်ႇလႆႈၵေႃႈတိုၵ်းဢေႈ၊ ပေႃးတိုၵ်းၵၼ်မႃးၵေႃႈ မၢၼ်ႈၵေႃႈပွႆႇတၢင်ႇၸုမ်းမၢင်သိုၵ်းတႆးဢေႈၼႆ။ တႃႇတႆးတေၶိုၼ်းတင်ႈၸိုင်ႈမိူင်းမႃးၶိုၼ်းၼၼ်ႉ ဢမ်ႇပဵၼ်လႆႈယဝ်ႉၼႃႇ။ ပေႃးဝႃႈႁဝ်းဢမ်ႇပႆႇၽွမ်ႉၵၼ်ၼႃႇ၊ ပေႃးၽွမ်ႉၵၼ်ဝႃႈတႄႉ ဢၼ်ဝႃႈသိူဝ်တေႁွင်ႉယဝ်ႉၼေႃႈ ၼႆႉတေႁွင်ႉလႆႈဢေႈၵေႃႈၼႃႇ။ သင်ႇသီႇသွင်ႇၶၢမ်ႇ ၵိဝ်ႇၵလႃး ၶူႈလင်ၵုင်း တူၵ်းမိုဝ်းႁုၼ်ႇၵူဝ်ၼႆႉ ပေႃးတႆးမိူဝ်ႈၼၼ်ႉ ပေႃးတႆးၽွမ်ႉၵၼ်ၼႆ မၼ်းၸၢင်ႈၵိူတ်ႇၶိုၼ်ႈလႆႈယူႇၼႃႇ။ ၵူၺ်းၵႃႈ ပေႃးဢၼ်ႁဝ်းတူၺ်းမိူဝ်ႈလဵဝ်ၼႆႉ သိုၵ်းတႆးႁဝ်းၵူႈၸုမ်းၼႆႉ မၼ်းပဵၼ်သိုၵ်းပၢႆးမၢၵ်ႈမီးသုၼ်ႇတူဝ်ပႅတ်ႈၵၼ်ၼႃႇ။ တီႈလႂ်ၵူၼ်းပႆႇၵႂႃႇထိုင်ၵေႃႈ သူင်ႇလုၵ်ႈၼွင်ႉတပႄးၵေႃႈ ဢဝ်မႃး ပႃႇမႆႉၼႃႇ။ ပေႃးယိုတ်းပႃႇမႆႉလႆႈၼႆ ၶဝ်ၵေႃႈတေပဵၼ်ၶေႃႈဢၢင်ႈဝႃႈ ပေႃးႁဝ်းဢမ်ႇဢဝ်မႆႉၼႆ ၶၢႆၵေႃႈ ပိူၼ်ႈတေဢဝ်လၢႆၵႂႃႇၼႃႇ ၼႂ်းဝၼ်းမိူဝ်းၼႃႈၼႆႉ။ ႁဝ်းလူဝ်ႇၼႅတ်ႈဢဝ်ၶၢႆ ႁဝ်းလူဝ်ႇၼႅတ်ႈသိုဝ်ႉၶိူင်ႈၶွင်ၵၢင်ႇႁဝ်း။ ၵူႈၸုမ်းၸုမ်းဝူၼ်ႉၸိူင်ႉၼႆမူတ်းဢႃႈ။ ပေႃးဝႃႈၵႂႃႇထိုင်တီႈလႂ်ပုပ်ႉၼႆၵေႃႈ တီႈလႂ်မီးရႄႈထၢတ်ႈရႄႈဢိူတ်ႉ တီႈလႂ်မီးၶူဝ်းၶွင်တႂ်ႈလိၼ် ၼႅတ်ႈဢဝ်ဢႃႈၼႃႇ။ ၵူဝ်ပိူၼ်ႈမႃးဢဝ်ပႅတ်ႈတင်း ၼႅတ်ႈဢွၼ်ၵၼ်ႁဵတ်းၸိူင်ႉၼႆ။ တူၺ်းၵႂႃႇၵမ်းၼႆႉ မိူၼ်ၸိူင်ႉၼင်ႇ ယူႇတီႈၶဝ်ၼႆႉ ပၢႆးမၢၵ်ႈမီးၶဝ်ၼႆႉ မႃးၸွတ်ႇမူတ်းယဝ်ႉၼႃႇ ၼႂ်းမိူင်းတႆးၼေႃႈ။ ဢမ်ႇဝႃႈပၢႆးမၢၵ်ႈမီး တင်ႈတႄႇမူႇမႃႇၵႃႈၵႆဢႃႈၼေႃႈ တေႃႇပေႃးထိုင်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ဢႃႈၼႃႇ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၽၢႆၼမ်ႉဝႃႈ တႃႈၵေႃႉဝႃႈ တႃႈသၢင်းဝႃႈ ၽၢႆၼမ်ႉလၢႆလၢႆတီႈၼႆႉၼေႃႈ ပိူၼ်ႈၵုမ်းၵမ်လႆႈ ပိူၼ်ႈတေတဵင်ၽၢႆၼေႃႈ ဢဝ်ၾႆးၾႃႉၶၢႆထႅင်ႈ ဢၼ်ၼၼ်ႉပဵၼ်လၢႆးလႆႈပိူၼ်ႈထႅင်ႈၼေႃႈ။ ၵမ်းၼႆႉ ၼင်ႇဝႃႈတႆးၶဝ်တႄႉၼႆႉ ၶူဝ်းၶွင်သၽႃႇဝၵေႃႈ ဢမ်ႇၵႅတ်ႇၶႄလႆႈ၊ ဝၢၼ်ႈမိူင်းၵေႃႈ ဢမ်ႇၵႅတ်ႇၶႄလႆႈ၊ ၵူၼ်းမိူင်းၵေႃႈ ဢမ်ႇၵႅတ်ႇၶႄလႆႈ၊ ၼင်လိၼ်တီႈႁဵတ်းၵိၼ်ႁဝ်းၵေႃႈ ဢမ်ႇၵႅတ်ႇၶႄလႆႈ။ လိူဝ်သေဝႃႈ ဢွၼ်ၵၼ်ႁဵတ်းပွႆး ဢဝ်ၵုင်ႇမုၼ် ႁင်းၽႂ်ႁင်းမၼ်းၵူၺ်းၼႃႇ။ ၶွပ်ႈထိုင်ၶိင်ႇမၼ်းမႃးဝႃႈ 79 ပီၼႆႉ တေဢွၼ်ၵၼ်ႁဵတ်းပွႆးထႅင်ႈ။ ၵမ်းဝႃႈ ဝၼ်းလုၵ်ႉၽိုၼ်ႉဝႃႈ ဢွၼ်ၵၼ်ႁဵတ်းပွႆးထႅင်ႈ။ လိူဝ်သေဢွၼ်ၵၼ်ႁဵတ်းပွႆးၵူၺ်းၼႃႇ။ ၸဝ်ႈႁေႃၶမ်းတၢႆၵေႃႈ လူဝ်ႇႁဵတ်းပွႆးၸဝ်ႈႁေႃၶမ်းမိူင်းထႆးလႄႈ၊ ၼၢင်းႁေႃၶမ်းတၢႆၵေႃႈ လူဝ်ႇႁဵတ်းပွႆးၼၢင်းႁေႃၶမ်းမိူင်းထႆး။ ဢွၼ်ၵၼ်ဢဝ်ၵုင်ႇမုၼ်ၵႂႃႇၼႆတႄႉ ၵမ်းၼၼ်ႉ ဝၼ်းၵိူတ်ႇၸဝ်ႈႁေႃၶမ်းဝႃႈ ဝၼ်းၵိူတ်ႇၼၢင်းႁေႃၶမ်းဝႃႈ ပိုင်ႈဢိင် ဢဝ်သီႇရိၼႃႇတႃႇ ၼႂ်းမိူင်းပိူၼ်ႈၼႆႉ ယူႇၵႂႃႇ ႁႂ်ႈပိူၼ်ႈႁၼ်လီဝႃႈ ႁဝ်းၼႆႉပဵၼ်ၵူၼ်းလီ ႁဝ်းၼႆႉပဵၼ်ၵူၼ်းၼႃႇ ႁၵ်ႉၸဝ်ႈႁေႃၶမ်းမိူင်းၼၼ်ႉမိူင်းၼႆႉ မၼ်းပဵၼ်ၶေႃႈဢၢင်ႈဢႃႈၼႃႇ။ မိူင်းသူ သူယင်းဢမ်ႇႁၵ်ႉ မိူင်းသူ သူယင်းဢမ်ႇၵႅတ်ႇၶႄ ပိူၼ်ႈၵေႃႈယင်းဝႃႈၸိူင်ႉၼႆတင်းႁဝ်းဢႃႈၼႃႇ။ တႄႇဝႃႈၸိူင်ႉၼႆတႄႉ ဝႃႈတႆးႁဝ်းၶႃႈၼႆႉ မၼ်းလီလႆႈလႅၵ်ႈလၢႆႈၸိူင်ႉႁိုဝ်လႃႇၼႆ လီလႅၵ်ႈလၢႆႈပၢႆးဝူၼ်ႉၼေႃႈၼႃႇ။ ၵေႃႈၼႆ မိူၼ်ၸိူင်ႉတႆးႁဝ်းၶႃႈ ပေႃးၸိူင်ႉမႃးယူႇမိူင်းထႆးၸိူင်ႉၼႆၵေႃႈ လိူဝ်သေဢွၼ်ၵၼ်တႅင်ႇတူဝ်ႁၢင်ႈလီႁၢင်ႈလဝ်ႈ ႁင်းၽႂ်ႁင်းမၼ်းၼႆႉ ၵမ်းမႃးၵႂႃႇဝၼ်းၵိူတ်ႇၸဝ်ႈၶမ်းဢႃႈ ဝၼ်းတၢႆၸဝ်ႈၶမ်းဢႃႈ ႁဵတ်းၼႆၼႆႉ ဢဝ်ၼႄၽၢင်ႁၢင်ႈတႆးၵႂႃႇမွၵ်ႈၼၼ်ႉၶႃႈ။ ၼၼ်ႉၸိူင်ႉၼင်ႇ ၶႂ်ႈပိူၼ်ႈႁၼ်ဝႃႈ တႆးၶဝ်ၼႆႉ ယုမ်ႇယမ်ၸဝ်ႈၶမ်းမိူင်းထႆးဢေႃႈ ယႃႇပေၵႂႃႇယုင်ႈ ယႃႇပေၵႂႃႇၵဝ်းၶဝ် မွၵ်ႈဢဝ်သီႇရိၼႃႇတႃႇၼႆႉ မွၵ်ႈယူႇၵႂႃႇႁင်းၽႂ်ႁင်းမၼ်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ တႃႇတေပဵၼ်ၼႆႁႅင်း ႁဝ်းၸိူဝ်ႉၸၢတ်ႈႁဝ်းၶႃႈတႄႉၼႆႉ ဢၼ်ယူႇၼႂ်းမိူင်းထႆးၵေႃႈ ၵူဝ်ဢမ်ႇလႆႈယူႇလွတ်ႈၵူၺ်းဢႃႈ၊ ဢၼ်ယူႇၼႂ်းမိူင်းတႆးၵေႃႈ ယူႇၸမ်ၸုမ်းလႂ်ၵေႃႈ ၵႃႈလႆႈႁဵတ်းၸွမ်းၸုမ်းၼၼ်ႉၼႆၼႆႉ။ ၸင်ႇဝႃႈ ဢၼ်ၼႆႉ ပၼ်ႁႃမၼ်းတီႈပဵၼ်မႃးၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈတပ်ႉသိုၵ်းတႆးႁဝ်းၶႃႈ ဢမ်ႇႁူႉၵၢၼ်မိူင်း လၢမ်းလိမ်းႁဵတ်းဢဝ်ၼႃႇ။ လၢမ်းလိမ်းႁဵတ်းဢဝ်ၵူၺ်းၼႃႇ ၼႆႉ ၵူႈဝၼ်းၼၼ်ႉ တပ်ႉသိုၵ်းၶဝ်ႁဵတ်းဢဝ်ၼႆႉ။ ပေႃးလၢမ်းလိမ်းႁဵတ်းၼႆႉ ဢမ်ႇမီးပဝ်ႉမၢႆ ဢမ်ႇမီးယိူင်းဢၢၼ်း ဢမ်ႇမီးလၵ်းၼမ်း ဢမ်ႇပွင်ႇၸႂ်ငဝ်းလၢႆးၵၢၼ်မိူင်း ဢၼ်တေပဵၼ်မႃးတၢင်းၼႃႈၼေႃႈ ဢမ်ႇဢဝ် ဢၼ်တီႈၽိတ်းပိူင်ႈတၢင်းလင်ၼၼ်ႉ မႃးပဵၼ်တွၼ်ႈသွၼ်ၼႆတႄႉ တႆးၵႂၢႆးဢႃႈၼႃႇ။ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်းၼႃႇ ႁဝ်းၶႃႈမႃးတူၺ်းလႄႈ ၼႂ်းမိူင်းထႆးၼႆႉ ဢၼ်တႆးတေႃႇသူႈၼႃႇ ၼႂ်းမိူင်းထႆးၼႆႉ တေႃႇသူႈတုၵ်းယွၼ်းႁႂ်ႈတႆးၼႆႉ လႆႈပဵၼ်ၸၢဝ်းၶိူဝ်းဢွၼ်ႇ ၼႂ်းမိူင်းထႆးၼႃႇ ၼႂ်းမိူင်းထႆးၼႃႇ တႆးၼႆႉ ဢွၼ်ၵၼ်တေႃႇသူႈၶႃႈ။ ႁႂ်ႈၵူႈပွၵ်ႈတႄႉ ၼႂ်းမိူင်းထႆးၼႆႉ ပိူၼ်ႈမၵ်းမၼ်ႈပႃးတႆးၶႃႈ ယွၼ်ႉပိူဝ်ႈတႆးၼႆႉ ပဵၼ်ၸူၼ်ၸၢတ်ႈၼေႃႈ မၼ်းၸႂ်ႈၸူၼ်ၽဝ်ႇၼႃႇ။ ၸူၼ်ၸၢတ်ႈဝႃႈၼႆႉ ပဵၼ်ၵူၼ်းမီးၸိူဝ်ႉၸၢတ်ႈ ပဵၼ်ၵူၼ်းမီးၽႅၼ်ႇလိၼ် ပဵၼ်ၵူၼ်းမီးၸဝ်ႈမီးၶုၼ် ပိူၼ်ႈႁတ်းမၵ်းမၼ်ႈတႆးၼႆႉ ပဵၼ်ၸၢဝ်းၶိူဝ်းၶႃႈ မိူင်းထႆးၼႆႉၼႃႇ။ ဢၼ်ၶဝ်မၵ်းမၼ်ႈၼႆႉ ပဵၼ်ၸၢဝ်းၶိူဝ်း ၸၢဝ်းၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ယူႇၼႂ်းမိူင်းထႆးၶႃႈၼေႃႈ။ မၼ်းၸင်ႇ ဢႃႇၶႃႇဝႃႈ လႃးႁူႇဝႃႈ ပၵႃႇၵၺေႃးဝႃႈ ၼႆႉ ၸင်ႇမၼ်း တင်းမူတ်းမီးၵဝ်ႈၸၢဝ်းၶိူဝ်း။ မိူဝ်ႈလဵဝ်ၼႆႉ တႆးၼႆႉ တေႃႇသူႈဢဝ်ပဵၼ်ဢဝ်တၢႆ တႃႇတေလႆႈၸိုဝ်ႈဝႃႈ ၸၢဝ်းၶိူဝ်းၼႆႉ တႆးၶႃႈၼႃႇ။ ပေႃးဝႃႈၸူၼ်ၽဝ်ႇၼႆႉ မၼ်းလႆႈဝႆႉထႆးလႆႈငၢႆႈၼႃႇ။ ပေႃးဝႃႈပဵၼ်ၸၢဝ်းၶိူဝ်းၼႃႇ ပေႃးဝႃႈပဵၼ်ၸူၼ်ၸၢတ်ႈၼႆႉ မၼ်းတေဢမ်ႇလႆႈၸိုဝ်ႈ မၼ်းတေဢမ်ႇလႆႈဝႆႉထႆး။ တႄႇဝႃႈ တႆးၼႆႉ ဢွၼ်ၵၼ်တေႃႇသူႈဝႆႉပၼ်လုၵ်ႈလၢၼ်ႁဝ်း ႁႂ်ႈလုၵ်ႈလၢၼ်ႁဝ်းလႆႈဝႆႉထႆးလႆႈငၢႆႈ။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ဢွၼ်ၵၼ်ၶတ်းၸႂ် ႁႂ်ႈပဵၼ်ၸၢဝ်းၶိူဝ်းဢွၼ်ႇၼႂ်းမိူင်းထႆးၶႃႈၼေႃႈ။ ဢွၼ်ၵၼ်တေႃႇသူႈလွင်ႈၼၼ်ႉ။ မိူင်းႁဝ်းၶႃႈၼႆႉ ၵူႈပွၵ်ႈတႆးဝႃႈႁိုဝ် ႁၼ်ပီႈၼွင်ႉတၢင်ႇၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁဝ်းႁွင်ႉၶဝ်ၸၢဝ်းၶိူဝ်းဢွၼ်ႇၸႂ်ႈၶႃႈၼႃႇ။ ႁဝ်းႁွင်ႉၶဝ်ၸၢဝ်းၶိူဝ်းဢွၼ်ႇ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶဝ်ယူႇၸွမ်းတႆး ယူႇၼႂ်းၽႅၼ်ႇလိၼ်ၸိုင်ႈတႆး ႁဝ်းႁွင်ႉၶဝ်ပဵၼ်ၸၢဝ်းၶိူဝ်းဢွၼ်ႇ။ ၵမ်းၼႆႉ ၼႂ်းတႆးႁဝ်းသမ်ႉ ပဵၼ်ယူႇၼႂ်းမိူင်းႁူမ်ႈတုမ် မၢၼ်ႈၶဝ်ၵေႃႈ ႁွင်ႉႁဝ်းပဵၼ်ၸၢဝ်းၶိူဝ်းဢွၼ်ႇ ႁွင်ႉဝႃႈ တႆးယိၼ်းတႃးၼႆႉ သႅၼ်းတႆးယိၼ်းတႃးၼႆႉ ၶဝ်တေႁွင်ႉၸိူင်ႉၼႆ။ ၶဝ်ဢမ်ႇႁွင်ႉႁဝ်း ၶဝ်ဢမ်ႇႁွင်ႉႁဝ်းၸိူဝ်ႉၸၢတ်ႈၶႃႈၼႃႇ ၶဝ်ဢမ်ႇႁွင်ႉႁဝ်းၸိူဝ်ႉၸၢတ်ႈၼႃႇ။ ဝၢႆးလင်မႃးၼႆႉ တႆးႁဝ်းၼႆႉ ႁၼ် ဢွၼ်ၵၼ်တူင်ႉၼိုင်ၵၢၼ်ဝၢၼ်ႈၵၢၼ်မိူင်းမႃးၼႆႉ မိူဝ်ႈတၢင်းၼႆႉ မၢၼ်ႈၶဝ်ၼႆႉ ၶဝ်ဢမ်ႇပၼ်ႁဝ်းၸႂ်ႉလူင် ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၢၼ်ႈၼႆႉ ဢမ်ႇပၼ်ၸႂ်ႉၼႃႇ။ သႅၼ်းဢမျိူဝ်းတၢၼ်းၼႆႉၼႆႉ မၢၼ်ႈၼႆႉ ဢမ်ႇပၼ်ၸႂ်ႉမိူဝ်ႈတၢင်းၼႃႇ။ ၶဝ်တေပၼ်ၸႂ်ႉ သႅၼ်းပီႇၼေႇၼေႇ ႁဵတ်းလႃႇ ႁဵတ်းလႄႈ မၢၼ်ႈၸႂ်ႉႁဝ်းၸႂ်ႉဝႃႈ သႅၼ်းပီႇၼေႇၼေႇလႃႇ။ ဝၼ်းမိူင်းတႆးဝၼ်းၼႆႉ မၼ်းၸင်ႇဝႃႈ ဝၼ်းတီႈႁဝ်းၵႂႃႇမၵ်းမၼ်ႈၵၼ် တီႈဢွင်ႇသၢၼ်း တီႈႁူမ်ႈ တီႈႁူမ်ႈမႆႈပၢင်လူင်ၼၼ်ႉ မိူၼ်ၸိူင်ႉဝႃႈ မိူင်းတႆးၼႆႉ တိုၵ်ႉတေၸႃႉမႃးတင်ႈဢဝ်မိူဝ်ႈၼၼ်ႉၼႃႇ ၼႂ်းၵႂၢမ်းမၢႆၶွင်မၢၼ်ႈၶဝ်ၼၼ်ႉၼႃႇ ႁပ်ႉ ပဵၼ်ဝၼ်းမိူင်းတႆးလႄႈ ဝၼ်းၶိူဝ်းတႆးၼႆႉ ဝၼ်းၸိူဝ်ႉၸၢတ်ႈတႆးၼႆႉ သူယႃႇပေၸႂ်ႉၼႃႇ။ မၢၼ်ႈၼႆႉ ဝႃႈၸိူင်ႉၼႆတင်းႁဝ်းၶႃႈၼႃႇ။ မၢၼ်ႈၼႆႉ ၸႂ်ႉႁဝ်းၸႂ်ႉသႅၼ်းပိၼ်ႇၼႆႉၼႆႉ မိူဝ်ႈလဵဝ်ၼႆႉ တႆးႁဝ်းသမ်ႉ ၵမ်ႈၼမ်ၼႆႉ တေတႅမ်ႈဝႃႈ သႅၼ်းဢမျိူဝ်းတၢၼ်းၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ။ ၵူၺ်းၵႃႈ မၢင်ပိုၼ်ႉတီႈၵေႃႈ ပႆႇပွင်ႇၸႂ်ၵႂၢမ်းမၢႆမၼ်းထႅင်ႈ တိုၵ်ႉဢွၼ်ၵၼ်ဝႃႈ သႅၼ်းပိၼ်ႇၼႆႉၼႆႉထႅင်ႈၼႆၵေႃႈ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ မိူင်းႁဝ်းၵေႃႈ မၢၼ်ႈၶတ်းၸႂ်လူတ်းၸၼ်ႉႁဝ်းပႅတ်ႈၼႃႇ၊ လူတ်းၸၼ်ႉၸိူဝ်ႉၸၢတ်ႈၼၼ်ႉ လူင်းမႃးပဵၼ်ၸၼ်ႉၸၢဝ်းၶိူဝ်းၶႃႈ။ ၵမ်းၼႆႉ မိူင်းထႆးၼႆႉၵေႃႈ မိူဝ်ႈတၢင်းၼႆႉ ထႆးၶဝ်ၼႆႉ ၸူၼ်းၸၢတ်ႈထႆးယႂ်ႇ ၶဝ်လႆႈႁွင်ႉၸိူဝ်ႉၸၢတ်ႈ။ ၵမ်းၼႆႉ တႆးႁဝ်းၶႃႈၼႆႉ မႃးယူႇၼမ်ၼႆႉ ၵိူတ်ႇလုၵ်ႈၵိူတ်ႇလၢင်းၵေႃႈၼမ်ၼႆႉ လႆႈဝႆႈထႆးၶဝ်ၵေႃႈၼမ်ၼႆႉ။ ၵမ်းၼႆႉ တႆးႁဝ်းၸိူဝ်းဢၼ်ပိူၼ်ႈမႃးယူႇႁိုင်ၼႆႉ ဢၼ်ပိူၼ်ႈမီးဝႆႉထႆး ယၢင်ႇသင်ၸိူဝ်းၼႆႉၵေႃႈ ဢၼ်မီးဝႆႉထႆးၵေႃႈမီး ဢၼ်မီးဝႆႉထႆးၵေႃႈလီ မီးဝႆႉထႆးၵေႃႈလီ ဢွၼ်ၵၼ်တေႃႇသူႈ ႁႂ်ႈမိူင်းထႆးၼႆႉ မၵ်းမၼ်ႈပၼ်တႆးၼႆႉ ပဵၼ်ၸူၼ်းၽဝ်ႇၼႃႇ ပဵၼ်ၸၢဝ်းၶိူဝ်းလဵၵ်ႉလဵၵ်ႉၵွၼ်ႇ ၶိူဝ်းၼိုင်ႈ ႁႂ်ႈၶဝ်ႈပႃးဝႆႉၼႂ်းၵဝ်ႈၸူၼ်းၽဝ်ႇ 10 ၸူၼ်းၽဝ်ႇ ၸၢဝ်းပႃးတႆးၼႆႉ။ မိူဝ်ႈလဵဝ်ၼႆႉ ပိူၼ်ႈၼႆႉ ပိူၼ်ႈတေႃႇသူႈႁႂ်ႈမီးၸူၼ်းၸၢတ်ႈဢႃႈ၊ ႁဝ်းၼႆႉသမ်ႉ တေႃႇသူႈႁႂ်ႈမီးၸူၼ်းၽဝ်ႇ တူၺ်းၶႃႈလူး တၢင်းယိူင်းဢၢၼ်းတႆးႁဝ်းၶႃႈၼႃႇ။ ၼႂ်းမိူင်းတႆးၵေႃႈ မိူၼ်ၵၼ်ၼႃႇ၊ မိူင်းတႆးၼႆႉ ႁဝ်းၶႃႈမႃးတူၺ်း ဝႃႉၶဝ်ၼႆႉ ၶဝ်ဢမ်ႇၸႂ်ႈ ဝႃႉၶဝ်ၼႆႉ ၶဝ်တေႃႇသူႈတွၼ်ႈတႃႇသင်၊ ၶဝ်တေႃႇသူႈတွၼ်ႈတႃႇမီးၸိူဝ်ႉၸၢတ်ႈဝႃႉၶႃႈ။ မိူဝ်ႈတၢင်းၼႆႉ ၶဝ်မီးၸိူဝ်ႉၸၢတ်ႈ ၶဝ်မီးၸၢဝ်းၶိူဝ်းဝႃႉၵူၺ်း။ ၵမ်းၼႆႉ ၶဝ်လႆႈတေႃႇသူႈႁႂ်ႈမီးၸိူဝ်ႉၸၢတ်ႈဝႃႉ။ ၵႃႈမႃးၸိူဝ်ႉၸၢတ်ႈဝႃႉၼႆႉ ဢဝ်ၶိူဝ်းဝႃႉၵူၺ်း ဢမ်ႇၸႂ်ႈ၊ ဢဝ်ၵူႈၸၢဝ်းၶိူဝ်း ဢၼ်တပ်ႉသိုၵ်းဝႃႉၵုမ်းၵမ်လႆႈ ၵူႈၸၢဝ်းၶိူဝ်းၶႃႈ။ မိူၼ်ပဢူဝ်းၵေႃႈ မိူၼ်ၼၼ်မူတ်းလႄႈၼႃႇ။ ပဢူဝ်းဢမျိူဝ်းတၢၼ်းၼႆႉၼႆႉ ၶဝ်တေတႅမ်ႈၸိူင်ႉၼႆၶႃႈ မိူဝ်ႈလဵဝ်။ ၶဝ်ဝႃႈ ပဢူဝ်းပိၼ်ႇၼီႇၼႆႉ ၶဝ်ဝႃႈဝႃႈၼႃႇ၊ ၶဝ်ဝႃႈ ပဢူဝ်းဢမျိူဝ်းတၢၼ်းၼႆႉ ယင်း တႆးၵေႃႈယဝ်ႉ သင်ၵေႃႈယဝ်ႉ တီႈယူႇၼႂ်းပိုၼ်ႉတီႈၶဝ်ၵုမ်းၵမ်ၼၼ်ႉ ၶဝ်တေမၵ်းမၼ်ႈပဵၼ်ၸၢဝ်းၶိူဝ်းၼႂ်းမိူင်းပဢူဝ်း။ ၶဝ်မီးယိူင်းဢၢၼ်းတူဝ်ၼႆႉမႃးၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တႆးၼႆႉၼႆႉ ပေႃးႁဝ်းဢမ်ႇလဵပ်ႈႁဵၼ်းတူၺ်းလီလီ ဢမ်ႇဢဝ်ဢၼ်ပူၼ်ႉမႃးပဵၼ်တွၼ်ႈသွၼ် ဢမ်ႇဝူၼ်ႉပႃးတႃႇလုၵ်ႈလၢၼ်ႁဝ်းၶႃႈ ဝၼ်းတၢင်းၼႃႈၼႆႉတႄႉ ၶိူဝ်းတႆးၼႆႉ မၼ်းတေပဵၼ်ၶိူဝ်းဢၼ်လဵၵ်ႉလဵၵ်ႉၵွၼ်ႇ ၶိူဝ်းၼိုင်ႈၼႆႉ ယူႇၼႂ်းၵႄႈၵၢင်ဝႆႉ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းတူၺ်းၶႃႈလႄႈ ဝၼ်းပွႆးဝႃႉၶဝ်ဝႃႈၼႃႇ ဝႃႉပီႈၼွင်ႉဝႃႉၶဝ် ၶဝ်ႁိုဝ် ၵူႈၸၢဝ်းၶိူဝ်း ဢၼ်သူမီးၽိင်ႈငႄႈၽိင်ႈထုင်းၼၼ်ႉ ဢဝ်မႃးတဵၼ်ႈ ဢဝ်မႃးၵႃႈလႄႈ တႆးၵေႃႈ ႁႆႇၵွင်ႁႆႇမွင်း ၼူၵ်ႉတူဝ်ၶူဝ်း ၶေႃးမူဝ်းယၢဝ်း မူတ်းတူဝ်ၵွၼ်ႇၼေႃႈ။ ဢဝ်လိူင်ႈၶဵဝ်လႅၼ်သႂ်ႇၸွမ်းတူဝ်မၼ်းၼႆႉ ၵိင်ႈဢိူၵ်ႇလိူတ်ႇဢိူၼ်ႈလိူၼ်ႈၼႃႇ။ ဢဝ်ပႂ်ႉ ပေႃးဝႃႈၵူၼ်းလူင်ဝႃႉမႃးၼႆၵေႃႈ ဝႃႉၵူၼ်းလူင်ဝႃႉ ၶီႇၵႃးၼပ်ႉယမ်ၵႂႃႇၼႆ ၵွင်ႈလဝ်းယႂ်ႇလဝ်းလူင် ဢဝ်ပႃးတရူၼ်း ဢဝ်ပႃးႁႄႇလီႇၶွပ်ႉတႃႇ ဢဝ်မႃးၼႄၼႃႇ။ တႆးၵေႃႈ ဢဝ်ၵွင်ႈမွင်ႈ တိင်ႇယွင်ႇ တိင်ႇယွင်ႇ ၵႂႃႇႁပ်ႉတွၼ်ႈၵူၼ်းလူင်မၼ်း ၵမ်းလိုၼ်းမႃးၵေႃႈ ၶုပ်းဝႆႈထႅင်ႈၼႆ။ ဢၼ်ၼႆႉၶႃႈၼႃႇ မၼ်းလူတ်းၸၼ်ႉတႆးဢႃႈၼႃႇ မၼ်းလူတ်းၸၼ်ႉတႆး ယွၼ်ႉဝႃႈၼႆ ယွၼ်ႉပိူဝ်ႈသိုၵ်းတႆးႁဝ်း ၸိူဝ်းဢွၼ်ႁူဝ်ၵူၼ်းလူင်သိုၵ်းတႆးႁဝ်းၼႆႉ ဢဝ်သုၼ်ႇတူဝ်ပဵၼ်ယႂ်ႇဢႃႈၼႃႇ ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇဢႃႈ။ ၸင်ႇလႆႈဝႃႈ ၵူၼ်းဢဝ်သုၼ်ႇတူဝ်ပဵၼ်ယႂ်ႇၼႆႉ မၼ်းၵေႃႈလႆႈသုၼ်ႇတူဝ်မၼ်းၵူၺ်း၊ မၢၵ်ႈမီးၼႃႇၼႆၵေႃႈ မၼ်းမၢၵ်ႈမီးတႃႇတူဝ်မၼ်းၵူၺ်း။ ၵူၺ်းၵႃႈ ၸိူဝ်ႉၶိူဝ်းမၼ်းၼႆႉ ပေႃးၸိူဝ်ႉၶိူဝ်းမၢၵ်ႈမီးမႃးၼႆ ပိူၼ်ႈၵေႃႈမႃးယွၼ်းၵိၼ်ဢဝ်ဢႃႈၼႃႇ။ ယွၼ်ႉပိူဝ်ႈတပ်ႉသိုၵ်းမၼ်း ႁူမ်ႇလူမ်ႈမၼ်းလႆႈၶႃႈၼႃႇ၊ ယွၼ်ႉပိူဝ်ႈႁၼ်သုၼ်ႇတူဝ်ၼႃႇ ၼႃႇ။ တႆးႁဝ်းၼႆႉ သွၼ်ၵၼ် ဢွၼ်ၵၼ် ႁၼ်သုၼ်ႇတူဝ်ၽႂ်တူဝ်မၼ်းၵူၺ်းၼႃႇ။ ဢၼ်ၵႂႃႇယူႇတၢင်ႇမိူင်းၵေႃႈ တူဝ်ၵဝ်ႇလွတ်ႈၵေႃႈလွတ်ႈဢႃႈ ဢမ်ႇသူၼ်ၸႂ်ဢႃႈ။ ၵၢၼ်ဝၢၼ်ႈမိူင်းႁဝ်းပဵၼ်ၸိူင်ႉႁိုဝ် ၵၢၼ်ၸိူဝ်ႉၶိူဝ်းတေပဵၼ်ၸိူင်ႉႁိုဝ် ဝၼ်းမိူဝ်းၼႃႈၼႃႇ။ လုၵ်ႈႁဝ်းလၢၼ်ႁဝ်း ၶႂ်ႈမေႃၵႂၢမ်းတႆးၵေႃႈယဝ်ႉ ဢမ်ႇမေႃၵေႃႈယဝ်ႉမၼ်းၼႃႇ ပွႆႇၵေႃႈယဝ်ႉ။ ဝၼ်းမိူဝ်းၼႃႈမႃး ႁဝ်းၵေႃႈတၢႆၵႂႃႇၵေႃႈယဝ်ႉ။ တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼႆ ၸင်ႇဝႃႈ ၵူၼ်းဢွၼ်ႁဵတ်းၵၢၼ်မိူင်းႁဝ်းၵေႃႈ ႁၼ်သုၼ်ႇတူဝ် ႁဵတ်းတၢင်းၽႂ်တၢင်းမၼ်း ၵမ်းလိုၼ်းသုတ်းမႃး ၸွင်ႇပေႉပိူၼ်ႈလႆႈ ဢမ်ႇပေႉပိူၼ်ႈလႆႈၼႃႇ။ မဵဝ်းၵၢၼ်မိူင်းၼႆႉ မၼ်းလူဝ်ႇၽွမ်ႉႁူမ်ႈၵၼ်၊ မဵဝ်းၵၢၼ်မိူင်းၼႆႉ လူဝ်ႇမီးဢဵၼ်ႁႅင်းၼႃႇ။ ပေႃးဝႃႈႁဵတ်းၵဝ်ႁဵတ်းမႂ်းၵေႃႈလႆႈ မၼ်းႁဵတ်းၵိၼ်ၵၢၼ်မိူင်းၵူၺ်းၼႃႇ။ ၵူႈၸုမ်းၸုမ်း သူၸဝ်ႈတူၺ်းၶႃႈ၊ ပျီႇတူႉၸိတ်ႉၵေႃႈယဝ်ႉ ၶူဝ်းၶဵဝ်ၵေႃႈယဝ်ႉ ၶူဝ်းလၢႆးၵေႃႈယဝ်ႉ ၵူၼ်းလူင်မၼ်းၼႆႉ ပဵၼ်သထေးလိပ်းၶႃႈ။ ထၢမ်ဝႃႈ ယဝ်ႉၸၼ်ႉလိၵ်ႈ တွၵ်ႇတိူဝ်ႇတွၵ်ႇတႃႇ မိူင်းလႂ်မႃးလႃႇ မီးၼႃႇ။ မေႃလိၵ်ႈတႆးႁေ မၢင်ၵေႃႉၵေႃႈ မေႃလိၵ်ႈမၢင်ၵူႈၵူႈၵႃႈႁေ ပဵၼ်ၸဝ်ႈပဵၼ်ၶုၼ် ၵႂႃႇလႂ် ၵူၼ်းမိူင်းဢဝ်ၵွင်ႈမွင်းႁပ်ႉတွၼ်ႈ ၵႂႃႇလႂ်ၵေႃႈ ၵူၼ်းမိူင်း ႁဵတ်းၶဝ်ႈလီၽၵ်းဝၢၼ်လဵင်ႉ မၼ်းမွၵ်ႇပဵၼ်ၶုၼ်ၸိူင်ႉၼႆၵူၺ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸိူဝ်ႉၸၢတ်ႈတႆးဝႃႈၼၼ် မၼ်းတေႁၢႆလၢႆ မၼ်းတေၵိုတ်းထႅင်ႈၸၢဝ်းၶိူဝ်းတႆး မၼ်းတေပဵၼ်ၸိူင်ႉၼႆၵူၺ်းၼႃႇ။ ႁဝ်းၶႃႈမႃးတူၺ်းလႄႈ ၼႂ်းၼႃႈတီႈတၢင်းၶဝ်ၵုမ်းၵမ်ဝႆႉႁေ ပေႃးပဵၼ်ဝၼ်းပွႆးမႃးၼႆ ၶဝ်တေၽိတ်ႈမွၵ်ႇႁဝ်း ၶဝ်တေႁွင်ႉႁဝ်းၵႂႃႇ။ ယွၼ်ႉပိူဝ်ႈၶဝ်ႁၼ်ဝႃႈ ႁဝ်းၼႆႉ ဢမ်ႇၸႂ်ႈတွၼ်ႈတႃႇႁဵတ်းပၼ်ၵူၼ်းၶိူဝ်းလွႆႁဝ်းၵူၺ်း၊ ႁဝ်းႁဵတ်းပၼ်ၵူႈတႃႇၵူႈၸၢဝ်းၶိူဝ်းတႆးၵေႃႈ လူဝ်ႇလႆႈမႃးၼႂ်းပၢင်ပွႆးၼႆႉ။ တေလႆႈသႂ်ႇသိူဝ်ႈၶူဝ်းတႆးၼေႃႈ ၵႂႃႇပူၵ်းၸွမ်ပိဝ်တဢၢင်းဢႃႈၼေႃႈ၊ ၸွမ်ပိဝ်ၶၢဝ်လႅင်ၼႂ်းၵၢင်ၼၼ်ႉၼႃႇၼေႃႈ။ ၶဝ်လႆႈ ၶၢဝ်ၼႂ်းၵၢင် လႅင်ၼႂ်းၵၢင် ၶဵဝ်သွင်ၽၢႆႇ လႅင်ၼႂ်းၵၢင်ၼၼ်ႉၼႃႇၼေႃႈ။ ၶဝ်လႆႈႁဵတ်းၼၼ်ႉၼႃႇ။ ၵေႃႈယဝ်ႉ ၵဝ်ႈၵၢင်ႉႁဵတ်းၵေႃႈယဝ်ႉ တႆးၼႆႉ တေလႆႈႁၢင်ႈႁႅၼ်းၵွင်ႁႅၼ်းမွင်း ၵေႃႈႁပ်ႉတွၼ်ႈ ၵႂႃႇၵႃႈၵႂႃႇတဵၼ်ႈ ၵျွၵ်ႉဝႅၼ် ႁွင်ႉၽဵင်းၵႂၢမ်း ဢၼ်ၼၼ်ႉ တေပိူၼ်ႈပၼ်ႁဝ်းၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းၺႃးၸိူင်ႉၼႆၵေႃႈၼႃႇ ႁဝ်းၺႃးၸိူင်ႉၼႆၵေႃႈ တႆးႁဝ်း တွင်းဝႃႈ ႁဝ်းလီႁူႉတူဝ် ၵူၼ်းလူင်တႆးႁဝ်းၼႃႇ။ ယႃႇပေၶႂ်ႈယူႇၼႂ်းထိူၼ်ႇၼႂ်းပႃႇၼႆ ပဵၼ်ၵူၼ်းလူင်ၼႆ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ပႂ်ႉယၢမ်းပၼ်သူၸဝ်ႈ ဝၼ်းဝၼ်းၶိုၼ်းၶိုၼ်းၼႆ။ လူဝ်ႇၵိၼ်လူဝ်ႇယမ်ႉ ဢဝ်ၵူၼ်း လုၵ်ႈၼွင်ႉတပႄး ႁဵတ်းလဵင်ႉ ဢဝ်လုၵ်ႈလၢင်းမၼ်းမႃး ၵူႈဝၼ်းဝၼ်း လၢတ်ႈသိုဝ်ႈသိုဝ်ႈ တပ်ႉသိုၵ်းတႆး ၵူၼ်းလူင်တႆးၶဝ်ဝႃႈၼေႃႈ ဢဝ်ၵူၼ်းမိူင်းၶဝ်မႃးႁဵတ်းၶႃႈလိပ်းၶဝ်ၵူႈဝၼ်းၼႃႇ။ ပေႃးဝႃႈၶႃႈၸႂ်ႉၼႆတႄႉ ပႆႇဝႃႈထုၵ်ႇၶႃႈလိပ်းၼႆတႄႉ ၶႂ်ႈၸိုဝ်ႈၸႂ်ႈဢေႃႈ ယွၼ်ႉဝႃႈ ပေႃးဝႃႈၶႃႈၸႂ်ႉၼႆ လုၵ်ႈၼွင်ႉလုၵ်ႈၸၢင်ႈၼႆႉ မၼ်းယင်းပၼ်ငိုၼ်းလိူၼ်ၼႆၶႃႈၼႃႇ။ ပေႃးဝႃႈၶႃႈလိပ်းၼႆတႄႉ မၼ်းမီးၼႃႈတီႈႁဵတ်းၵၢၼ်ၼႆဝႃႈ ၼႃႇ မၼ်းမီးၼႃႈတီႈႁဵတ်းၵၢၼ်ဢႃႇ။ ၵူၺ်းၵႃႈ ၵဝ်တေဢဝ်သင်လႅၵ်ႈမႂ်းမႃး ၵဝ်တေဢဝ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႅၼ်ႇလိၼ် ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၼႆႉ လႅၵ်ႈမႂ်းမႃး ဢိူဝ်ႈ။ တူၵ်းပုၼ်ႈၽွၼ်းတႃႇႁၢပ်ႇၵၢၼ်ဝၢၼ်ႈမိူင်းယဝ်ႉ၊ တူၵ်းပုၼ်ႈၽွၼ်းတႃႇႁၢပ်ႇၵၢၼ်ၸိူဝ်ႉၸၢတ်ႈယဝ်ႉ။ ပေႃးတၢႆၵႂႃႇၵေႃႈ လူဝ်ႇဢသၢၵ်ႈသၢႆၸႂ် တႅၼ်းတၢင်ဝၢၼ်ႈမိူင်းယဝ်ႉ။ ဢၼ်ၼႆႉ ၵဝ်တေလႆႈမႂ်းမႃးၸႂ်ႉပဵၼ်ၶႃႈမိုဝ်း ၶိူင်ႈမိုဝ်းၵဝ်ၼႆႉ။ ၵႂၢမ်းၶေႃႈၼႆႉ ၵဝ်တေဢဝ်မႂ်းမႃးၸႂ်ႉႁဵတ်းၵူၼ်းၽဵဝ်ႈပတ်းၼႂ်းႁိူၼ်းၵဝ်ၼႆႉ။ ၵႂၢမ်းၶေႃႈၼႆႉ ၵဝ်တေဢဝ်မႂ်းမႃးသူင်ႇလုၵ်ႈသူင်ႇလၢင်းၵဝ်ႁူင်းႁဵၼ်းၼႆႉ။ ၵႂၢမ်းၶေႃႈၼႆႉ ၵဝ်တေၸႂ်ႉမႂ်းပႂ်ႉယၢမ်းတၢႆတႅၼ်းတၢင်ၵဝ်ၼႆႉ ၼႃႇ။ ဢဝ်ၵႂၢမ်းဢၼ်ၼႆႉ လၢၵ်ႈလႅၵ်ႈဢဝ်ၼႆႉ ၼႃႇ။ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၽႅၼ်ႇလိၼ်ဝၢၼ်ႈမိူင်းႁဝ်း ဢၼ်ၼႆႉလႅၵ်ႈဢဝ်ဢႃႈ။ ထၢမ်ဝႃႈလႆႈမႃးၵႃႈႁိုဝ်ၼႆ ပေႃးထၢမ်ၶဝ်ၼႆ ဢမ်ႇတွပ်ႇလႆႈၶႃႈ။ မိူင်းတႆးၶဝ်ၼႆႉ မီးၵႃႈ မီးလၢႆၸႄႈဝဵင်းၼႆၵေႃႈ ထၢမ်တႆးမူတ်းလႄႈၼႆ ဢမ်ႇၶႂ်ႈတွပ်ႇလႆႈဢႃႈ ၼႃႇ။ တႄႉတႄႉၼႆႉ မိူင်းတႆးၼႆႉ မီး 55 ၸႄႈဝဵင်းၶႃႈ ၼႃႇ။ မိူဝ်ႈလဵဝ်ၼႆႉတႄႉ တေဢမ်ႇၵႃးဢႃႈၼႃႇ တႄႉတႄႉမၼ်း ယွၼ်ႉပိူဝ်ႈသင် ဝဵင်းမႂ်ႇဝၢၼ်ႈႁႆးၼႆႉ ၶိုၼ်းပေႃႇမႃးထႅင်ႈဝဵင်းဢႃႈၶႃႈလူး ၼႃႇ။ ထႅင်ႈဝဵင်းလၢႆလၢႆဝဵင်းဢႃႈ ဢွၵ်ႇမႃး ဢၼ် မိူဝ်ႈလဵဝ်ၼႆႉ တႅၵ်ႇၵႂႃႇတၢင်းဢီးတၢင်းၼႆႉ ပိူၼ်ႈၵေႃႈတင်ႈလႆႈ ပိူၼ်ႈၶိုၼ်ႈယႂ်ႇဢီးတွၼ်ႈၵေႃႈ တင်ႈဝဵင်းလဵဝ်ၶႃႈၼႃႇ ၼႃႇ။ ဢဝ်ၶိုၼ်းၼႂ်းဝဵင်းလုၵ်ႈၼၼ်ႉၼႆႉ ၶိုၼ်းမႃးတႄႉတႄႉၼႆႉ ဝၢၼ်ႈႁႆးၼႆႉ မၼ်းပဵၼ်ၵေးသီးၵၼ် ဝဵင်းၵေးသီးၼႃႇ တႄႉတႄႉ ၼႃႇ။ ၵေႃႈ သမ်ႉၶိုၼ်းမႃးသႂ်ႇထႅင်ႈဝဵင်းမႂ်ႇထႅင်ႈဝဵင်းၼႃႇ ပဵၼ်ၵႂႃႇထႅင်ႈ ၽိူမ်ႉမႃးထႅင်ႈ မၼ်းတိုဝ်ႉလိူဝ်မႃးၼႆႉ တိုဝ်ႉလိူဝ်ၸိုင်ႈၼမ်ၶႃႈ။ ၵေႃႈၽႅၼ်ႇလိၼ်ႁဝ်းၼႆႉ ဢမ်ႇၵႂၢင်ႈမႃးၶႃႈ ၼႃႇ။ တႄႉတႄႉၼႆႉ မိူင်းတႆးၼႆႉ မီး 55 ၸႄႈဝဵင်းၶႃႈ။ 55 ၸႄႈဝဵင်းၼႂ်းမိူင်းတႆးၼႆႉ ပႃးၵူႈၸၢဝ်းၶိူဝ်း ၵူႈၸၢဝ်းၶိူဝ်းယူႇဝႆႉ မၵ်းမၼ်ႈဝႆႉၸိူင်ႉၼၼ်ၶႃႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၼႃႇ။ ၶႂ်ႈႁၼ်ဝၢၼ်ႈဝဵင်းတႆးၼမ်မႃးၼႆ ၵႂႃႇတၢင်ႇၸိုဝ်ႈမႂ်ႇဢဝ်ၵူၺ်း မိူဝ်ႈလဵဝ်ၼႆႉ ၼႃႇ ၵႂႃႇတၢင်ႇၸိုဝ်ႈမႂ်ႇဢဝ်ၵူၺ်း။ ထႅင်ႈဢိတ်းၵေႃႈ တေမီးဝဵင်းလွႆတႆးလႅင်းဢေႃႈ၊ ထႅင်ႈဢိတ်းၵေႃႈ ၵႂႃႇပႆႇငၢႆႈၵေႃႈ ၶဝ်ႈမႃးတူၺ်းလႆႈၼႃႇ ဝဵင်းလွႆတႆးလႅင်းၼႆႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၼႆ တႆးႁဝ်းၶႃႈၼႆႉၼႆ ၵၢၼ်မိူင်းၼႆႉ ဢဝ်မႃးၶၢႆၵိၼ်ၵမ်ႈၼမ်ၼေႃႈ။ ၵူၼ်းလူင်ႁဝ်း ဢၼ်ႁဵတ်းမႃးၼႆႉ ၵမ်ႈၼမ်ၼႆႉ မၼ်းၶၢႆၵိၼ်ၸိုဝ်ႈမၼ်းၵမ်ႈၼမ်၊ ၶၢႆၵိၼ်ၸိုဝ်ႈမၼ်းၼႆႉ ဢမ်ႇၵႃးၼႆ ဢဝ်ၶၢႆၵိၼ်ပႃးၽႅၼ်ႇလိၼ်ႁဝ်းၶႃႈ ၼႃႇ။ ၵေႃႈၼႆ ၶဝ်ဢမ်ႇတူၺ်း ဢမ်ႇတူၺ်းလီတူၵ်း ဢမ်ႇတူၺ်း ဢမ်ႇလုမ်းလႃး ဢမ်ႇၵႅတ်ႇၶႄ ဢမ်ႇၸွႆႈထႅမ်ၵူၼ်းမိူင်းႁဝ်းၶႃႈလႄႈ ၸင်ႇဝႃႈ ဢၼ်ၵူၼ်းမိူင်းႁၵ်ႉသႃယူႇဝႆႉ သမ်ႉပၢႆႈၵႂႃႇၽိုတ်ႉၵူၼ်းမိူင်းယူႇထႅင်ႈဢႃႈ ၵမ်းၼႆႉ။ ထႅမ်လီၶဝ်တေၵႂႃႇတင်ႈတပ်ႉ ဢၼ်ၸမ်ၽူႈၶဵၼ်ႁဝ်း ဢၼ်ၵႆဝၢၼ်ႈၵႆဝဵင်းဝႆႉ ၶႂၢၵ်ႈဢဝ်ၼႃႈလိၼ်ႁဝ်း ဢမ်ႇၸႂ်ႈဢေႃႈ။ ၵူၼ်းဝၢၼ်ႈၵိုၼ်းတီႈလႂ် ၶဝ်ၵႂႃႇတင်ႈတပ်ႉသိုၵ်းၶဝ်သႂ်ႇတီႈၼၼ်ႈၼႃႇ ၵမ်းၼႆႉ။ ၵႂႃႇႁိမ်ဢဝ်ၵူၼ်းဝၢၼ်ႈၼႃႇ ၵမ်းၼႆႉ။ ၵမ်းၼႆႉ ပိူၼ်ႈၶဝ်ၵႂႃႇတင်ႈဢဝ်ၼႆ ၶဝ်မီးၵွင်ႈၶဝ်လူးၼေႃႈ။ ဢၼ်ၼၼ်ႉၵေႃႈ ၼႃးႁဝ်း ဢၼ်ၼၼ်ႉၵေႃႈ သူၼ်ႁဝ်း ၵူၼ်းမိူင်းႁဵတ်းယူႇၸမ် ၶဝ်ဢမ်ႇၶႂ်ႈယူႇ ၵမ်းၼႆႉ ပၢႆႈၵမ်းၼႆႉ။ ဢၼ်ၼၼ်ႉၶႃႈၼႃႇ သိုၵ်းတႆးၼႆႉ ထႅမ်လီတေၵႂႃႇႁိမ်ဢဝ်ၽႅၼ်ႇလိၼ်ပိူၼ်ႈမႃးပဵၼ်ၶွင်ႁဝ်း။ ၼၼ်ႉၵေႃႈ ထႅမ်လီတေၵႂႃႇၵႅတ်ႇၶႄၽႅၼ်ႇလိၼ်ႁဝ်း တိုၼ်းမီးဝႆႉ ဢမ်ႇၸႂ်ႈ ၶိုၼ်းၵႂႃႇႁိမ်ၵူၼ်းဝၢၼ်ႈၼႃႇ ၵမ်းၼႆႉ။ ၼၼ်ႉၼႆၶႃႈၼႃႇ ၼမ်ႉငႅမ်ႉမေႇၶွင်ၽူႈၼမ်းသိုၵ်းတႆးႁဝ်းၶႃႈ ၼႃႇ။ ဢွၼ်ၵၼ်ဝူၼ်ႉၶႆႈၸႂ်တူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ မိူင်းတႆးႁဝ်းၼႆႉ မိူဝ်ႈလဵဝ်တႄႉ မၼ်းဢေႇလူင်းၵႂႃႇတႄႉတႄႉၼေႃႈ။ ထႅင်ႈဝၼ်းမိူဝ်းၼႃႈမႃး ပေႃးဝႃႈတပ်ႉသိုၵ်းပိူၼ်ႈၵႅၼ်ႇၶႅင်ၶိုၼ်းတိၵ်းတိၵ်း ၼႃႇ ၶိူဝ်းတႆးႁဝ်းၶႃႈမႃးတူၺ်းတႄႉ ၵူၼ်းၶိူဝ်းတႆးႁဝ်းၼႆႉ မၼ်းဢွၵ်ႇဝၢၼ်ႈဢွၵ်ႇဝဵင်းၵႂႃႇၵေႃႈၼမ်ၼႆၼေႃႈ။ တူဝ်ၵေႃႈထူပ်းတႃၵေႃႈႁၼ်ၼမ်ၼႆၼႆႉ ႁၼ်ပိူၼ်ႈၶိုၼ်ႈယႂ်ႇၶႃႈၼေႃႈ ၵမ်းၼႆႉ။ ပေႃးႁၼ်ပိူၼ်ႈၶိုၼ်ႈယႂ်ႇယဝ်ႉၼႆ ၵမ်းၼႆႉ ၶႂ်ႈမိူဝ်းသၢင်ႈၶိုၼ်းမိူင်းႁဝ်းၼႆႉ ဢမ်ႇၸၢင်ႈမိူဝ်းၵမ်းၼႆႉ ၼႃႇ။ ပေႃးမိူဝ်းသၢင်ႈၶိုၼ်းမိူင်းႁဝ်း ပိူၼ်ႈဝႃႈႁိုဝ် ဢၼ်ပဵၼ်သိုၵ်းၸိူဝ်းၼၼ်ႉၼႃႇ ပေႃးၵူၼ်းလုၵ်ႉမိူင်းထႆးမႃးၼႆ ၶဝ်ဢမ်ႇပေႃးၵျိူၵ်ႈ ၼႃႇ ၶဝ်ဢမ်ႇပေႃးၵျိူၵ်ႈၵူၼ်းလုၵ်ႉမိူင်းထႆးမိူဝ်းတႄႉတႄႉ ယွၼ်ႉပိူဝ်ႈ ၶဝ်သမ်ႉဝႃႈ မိူဝ်ႈပိူၼ်ႈယူႇဝႆႉ မိူဝ်ႈပိူၼ်ႈၶတ်းၸႂ် မိူဝ်ႈပိူၼ်ႈၵႅတ်ႇၶႄ မိူဝ်ႈပိူၼ်ႈယဵၼ်ႇၵၼ်ႈ သူဢမ်ႇမႃးၸွႆႈပိူၼ်ႈ ၵမ်းၼႆႉ သူၶႂ်ႈမႃးယူႇၶိုၼ်း ၼႃႇ ဝၢင်းၶိင်းၵၢင်ႉၶိင်းႁဵင် ဝၢင်းဝၢၼ်ႈၵေႃႈ ဢမ်ႇပေႃးၶႂ်ႈလႆႈထႅင်ႈႁဵတ်းၼႆ။ ပေႃးႁဵတ်းၸိူင်ႉၼၼ်ယဝ်ႉ ၵမ်းၼႆႉ ၵူၼ်းၵေႃႉမီးပိင်ႇၺႃႇ ၵူၼ်းၵေႃႉမီးငိုၼ်းၶမ်း လိူဝ်သေဢွၵ်ႇဝၢၼ်ႈဢွၵ်ႇဝဵင်းၵႂႃႇ ၵႂႃႇသိုဝ်ႉတီႈယူႇတီႈၵိၼ် ဝၢၼ်ႈပိူၼ်ႈမိူင်းပိူၼ်ႈၼႃႇ ၵမ်းၼႆႉ ၼႃႇ။ ၸမ်ပၢင်သၢင်းၵေႃႈယူႇ ၸမ်ပၢင်ၵေႃႈယူႇပၢင်သၢင်းယဝ်ႉလႄႈ ၸမ်မိူင်းလႃးယူႇမိူင်းလႃးယဝ်ႉလႄႈ ၸမ်လဝ်ႉၵၢႆႇယူႇလဝ်ႉၵၢႆႇယဝ်ႉလႄႈ ၵူၼ်းမီးငိုၼ်းယူႇတီႈလႂ်ၵေႃႈလႆႈၼႃႇ ၵမ်းၼႆႉ။ ၵူၼ်းမီးငိုၼ်းဢဝ်လႆႈပၢႆႈထႅင်ႈ ၵမ်းၼႆႉ ၼႃႇ။ ယွၼ်ႉဝႃႈ သိုၵ်းတႆးမၢင်ၸုမ်းဢႃႈ မၢင်ၶဝ်ဝႃႈႁိုဝ် ၵူၼ်းၵႂႃႇမိူင်းထႆးၼႆႉ ႁဵတ်းၶီႈၶႃႈပိူၼ်ႈၵူၺ်း။ မိူဝ်ႈပိူၼ်ႈတုၵ်ႉၶ ၶဝ်ဢမ်ႇတေႃႇသူႈ၊ မိူဝ်ႈပိူၼ်ႈတုၵ်ႉၶ ၶဝ်ဢမ်ႇၶၢမ်ႇယၢပ်ႇ။ ၵမ်းၼႆႉ ၶဝ်မီးငိုၼ်းမႃး ၶဝ်ၶႂ်ႈမႃးယူႇၶိုၼ်း ၼႃႇ။ ထႅမ်တီႈတေႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႄႈ ႁႂ်ႈၵူၼ်းႁဝ်းၼႆႉၼမ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်ႁဵတ်း ဢွၼ်ၵၼ်ပူၵ်းပွင် ဢမ်ႇၸႂ်ႈလူး ၼႃႇ။ သမ်ႉပၢႆႈၸႅၵ်ႇၽေဝႃႈ ၵူၼ်းၵႂႃႇမိူင်းၶႄႇ ၵူၼ်းၵႂႃႇမိူင်းထႆး ၸႅၵ်ႇၽေဝႃႈၸိူင်ႉၼႆထႅင်ႈ ၼႃႇ။ ၵမ်းၼႆႉ ၸိူဝ်းယူႇၸမ်ၶဝ်ၵေႃႈ ယူႇယၢပ်ႇၵိၼ်ယၢပ်ႇ ၼႃႇ ၵွၼ်ႇၵၼ်ပၢႆႈ ၽေႃႈၽေႃႈၽေႈၽေ ၼႃႇ။ မၢင်ၵေႃႉၽၢတ်ႇပေႃႈ မၢင်ၵေႃႉၽၢတ်ႇမႄႈ သွင်ၽၢႆႇမၼ်း။ ဢၼ်ၸိူဝ်းၼႆႉၼႆႉ ၼမ်ႉၸႂ်ၵူၼ်းလူင်တႆးႁဝ်း ၵူၼ်းႁဵတ်းၵၢၼ်တႆးႁဝ်းၼႆႉ ၵႅပ်ႈႁႅင်းၼႃႇ ၼႃႇ ၵႅပ်ႈႁႅင်းၼႃႇ။ ၵူၼ်းမီးပိင်ႇၺႃႇႁဝ်း မိူၼ်ၸိူင်ႉလုၵ်ႈလၢၼ်ႁဝ်း မႃးယူႇမိူင်းထႆးၸိူဝ်းၼႆႉ ၶဝ်မႃးယဝ်ႉၸၼ်ႉၸွမ်မိူင်းထႆးဝႃႈၼႆ သူၸဝ်ႈဝူၼ်ႉတူၺ်းၶႃႈလူး ၶဝ်တေမိူဝ်းယူႇမိူင်းတႆးၶႃႈ ၼႃႇ။ ပေႃးၶဝ်မိူဝ်းယူႇမိူင်းတႆးၵေႃႈ ၶဝ်တေၵႂႃႇႁဵတ်းၵေႃႉၽႂ် ၶဝ်တေႁဵတ်းၵေႃႉၵူၼ်းမီးငိုၼ်းၼႆႉ ၶဝ်ႁဵတ်းၵေႃႉတီႈမၼ်းလွတ်ႈၽေးၵူၺ်း။ ၵမ်းၼႆႉ ပေႃးၶဝ်မိူဝ်းလူး ၶဝ်မႃးယူႇမိူင်းထႆး ပဵၼ်ဢဵၼ်ႁႅင်းၽႂ်ၶႃႈ။ ၶဝ်မီးပိင်ႇၺႃႇ ၶဝ်မႃးႁဵၼ်းမႃးသွၼ်မိူင်းထႆးၼႆႉ ၶဝ်မီးပိင်ႇၺႃႇမိူင်းထႆး ၶဝ်ၸႂ်ႉမိူင်းထႆး ၶဝ်မႃးပဵၼ်ဢဵၼ်ႁႅင်းမိူင်းထႆးၶႃႈ ၵမ်းၼႆႉ ၼႃႇ။ မိူၼ်ၸိူင်ႉၼင်ႇႁဝ်းဝႃႈ ၵူၼ်းၵေႃႉၼႆႉ မၼ်းမီးပၢႆးမၢၵ်ႈမီး မၼ်းၵေႃႈၸၢင်ႈတႆးႁဝ်းမႃးၵေႃႉပၼ် လိူၼ် 10,000 လိူၼ် 20,000 15,000 ဝႃႈၼႆၵၼ်ၼႃႇ ၼႃႇ လိူၼ် 10,000 ထိုင် 15,000 ဢဝ်ၵူၼ်းမီးပိင်ႇၺႃႇမႃး ၵမ်းၼႆႉ ၵူၼ်းမီးပိင်ႇၺႃႇၼၼ်ႉၵေႃႈ မၼ်းတေမီးပိင်ႇၺႃႇမႃးၼၼ်ႉ ပေႃႈမႄႈမၼ်း ၸွႆႈမၼ်းမႃး တႄႇမိူဝ်ႈမၼ်းၵေႃႈလဵၵ်ႉဢႃႈ တေႃႇပေႃးယႂ်ႇဢႃႈ။ ၵမ်းလိုၼ်းမႃး ဢမ်ႇၸၢင်ႈမိူဝ်းယူႇမိူင်းႁဝ်း ထႅင်ႈတီႈမၼ်းမီးၼႆႉ လႆႈၶိုၼ်းမိူဝ်း ဢမ်ႇၸၢင်ႈႁဝ်း ၵမ်းၼႆႉ မႄႈႁဝ်းမႃးလႃႈ ပေႃႈႁဝ်းမႃးလႃႈ ပႆဢဝ်ပေႃႈမႄႈမႃးယူႇမိူင်းထႆးထႅင်ႈၼႆ ၵမ်းၼႆႉ မၼ်းမီးငိုၼ်းဢဝ်ၼႃႇ ၵမ်းၼႆႉ ယူႇတီႈလႂ်ၵေႃႈလႆႈ တီႈလႂ်ၵေႃႈယဵၼ် ၶႂ်ႈယူႇတီႈၼၼ်ႈၼႃႇ ၵမ်းၼႆႉ ၼႃႇ။ တႄႇဝႃႈ ၵမ်းၼႆႉ ၵူၼ်းသိုၵ်းႁဝ်းၶႃႈလူး ဢၼ်ႁၢပ်ႇၵၢၼ်ဝၢၼ်ႈမိူင်းတႄႉတႄႉလူး ၶဝ်ပေႃးသိုၵ်းၶႂ်ႈပွၵ်ႈမိူဝ်းၵႂႃႇၼၼ်ႉ ၸွင်ႇၶဝ်တေမီးယူႇၼႂ်းႁႆႈၼႃးၶဝ်။ ၶဝ်ပေႃးသိုၵ်းၶႂ်ႈပၢႆႈပွၵ်ႈမိူဝ်းၵႂႃႇၼႂ်းၼႃႈတီႈ တီႈၶဝ်ယၢမ်ႈယူႇဝၢၼ်ႈၶဝ် ယၢမ်ႈပၵ်းဝႆႉလင်ႁိူၼ်းၶဝ်ၼၼ်ႉ ပိူၼ်ႈမႃးယိုတ်းၵႂႃႇၼႆ ၸွင်ႇၶဝ်တေယူႇလႆႈၼႆ။ ဢၼ်ၼႆႉပဵၼ်သိုၵ်းၸုမ်းၼႆႉလူင် ပဵၼ်သၢႆလပ်းသၢႆၶၢဝ်ယူႇ ဢမ်ႇႁတ်းယူႇၵမ်းၼႆႉ ၼႃႇ။ သိုပ်ႇၸႂ်ႉတူၺ်းၵၼ်လႄႈ သိုၵ်းၶူဝ်းလၢႆးႁဵတ်းၵၢၼ်တႅၼ်းတၢင် ပီႈၼွင်ႉဝဵင်းမိူင်းၵိုင်ၼႆႉ ႁဵတ်းသိုၵ်းႁၢပ်ႇၵၢၼ်ၸိူဝ်ႉၸၢတ်ႈမႃးၼႆႉ မိူဝ်းယူႇၶိုၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ဢမ်ႇၸၢင်ႈမိူဝ်းၵေႃႉလူး မိူဝ်ႈလဵဝ် သိုၵ်းၶူဝ်းလၢႆး ၼႃႇ မၼ်းပဵၼ်သိုၵ်းၶူဝ်းလၢႆးၼႃႇ။ ၵမ်းၼႆႉ သိုၵ်းၶူဝ်းၶဵဝ်ၼႆႉၵေႃႈ ဢၼ်ယူႇၼမ်ႉ မိူဝ်းယူႇၼမ်ႉတူႈဝႃႈ ယူႇသီႇပေႃႉဝႃႈ ယူႇၵျွၵ်ႉမႄးဝႃႈ ပေႃးမၢၼ်ႈယူႇတႄႉ တေယူႇလႆႈ ပေႃးမၢၼ်ႈယူႇတႄႉ ဢမ်ႇယူႇလႆႈ ၼႃႇ။ ၵမ်းၼႆႉ ထၢၵ်ႈပေႃးႁဵတ်းဢၢႆႈသိုၵ်းထၢၵ်ႈဢၢႆႈပွၵ်ႈမိူဝ်းၵႂႃႇၼႆႉ မိူဝ်းယူႇၼမ်ႉတူႈဢႃႈ ဢၼ်ၼႆႉပဵၼ်သိုၵ်းၶူဝ်းၶဵဝ်ၵဝ်ႇၼႃႇ ႁၢႆပႅတ်ႈလႄႈ ၼႃႇ ပေႃႈမႄႈယူႇတီႈလႂ် မၢင်ႉပႅတ်ႈလႄႈ။ ပေႃးတိုၵ်းၵၼ်မႃး ပိူၼ်ႈတေၸႂ်ႉလွၵ်းလၢႆးၼၼ်ႉၼႃႇ ၵမ်းၼႆႉ ၼႃႇ။ မိူၼ်ၸိူင်ႉသိုၵ်းၵူဝ်းၵၢင်ႉလႄႈ သိုၵ်းဝၢၼ်ႈႁႆးတိုၵ်းၵၼ်ၼႆၵေႃႈ ဢၼ်ၼႆႉပဵၼ်သိုၵ်း ပေႃႈမႄႈသိုၵ်းဝၢၼ်ႈႁႆးၼႆႉ ပိူၼ်ႈမၢင်ႉထႅင်ႈၵမ်းၼႆႉ။ ပေႃးသိုၵ်းမိူဝ်း ၸွင်ႇမိူဝ်းယူႇၵမ်းၼႆႉ ဢမ်ႇၸၢင်ႈမိူဝ်းယူႇၵမ်းၼႆႉ။ ပေႃးဢဝ်တပ်ႉသိုၵ်းၶဝ်မိူဝ်းတင်ႈၵမ်းၼႆႉ ပိူၼ်ႈႁူႉပႅတ်ႈယဝ်ႉၵမ်းၼႆႉ။ ၼၼ်ႉၼႃႇ တွင်းဝႃႈ တႆးၶႃႈ သုမ်းၵၢၼ်သိုၵ်းပိူၼ်ႈ ၼႃႇ။ ဢၼ်ႁဝ်းသုမ်းၵၢၼ်သိုၵ်းပိူၼ်ႈၼၼ်ႉ ဢမ်ႇၸႂ်ႈဝႃႈပိူၼ်ႈၵႄႈၼႃႇ ၶႅၼ်ႇၼႃႇ လႆႈမႃးတိုၵ်းပႅတ်ႈတႆး ဢမ်ႇၸႂ်ႈၵေႃႈ။ ၽူႈၼမ်းသိုၵ်းတႆးႁဝ်း ႁၼ်သုၼ်ႇတူဝ် ဢၼ်ၼႆႉတႃႇၵဵပ်းၶွၼ်ႇၵေႃႈဝႃႈ ဢၼ်ၼႆႉတႃႇၵဵပ်းသိုၵ်းၵေႃႈဝႃႈ ဢၼ်ၼႆႉတႃႇၶၢႆယႃႈမႃႉၵေႃႈ ဢၼ်ၼႆႉတႃႇၵႃႉယႃႈလမ်ၵေႃႈဝႃႈ ဢၼ်ၼႆႉတႃႇတတ်းမႆႉၵေႃႈဝႃႈ ဢၼ်ၼႆႉတႃႇၵဵပ်းၶွၼ်ႇၵေႃႈဝႃႈ။ ၽူႈၼမ်းတႆးႁဝ်း ဝူၼ်ႉႁၼ်မွၵ်ႈၵႃႈၼႆႉသေလႄႈ ပဵၼ်ၶုၼ်ၼႂ်းပႃႇဢႃႈ။ ၽႄလႄႈပဵၼ်ၶုၼ်ၼႂ်းပႃႇလႃႇၼႆႉ လိူဝ်သေယူႇဝၢၼ်ႈႁႆး လိူဝ်သေယူႇလွႆတႆးလႅင်းၼႆႉ ၽူႈၼမ်းတႆးသွင်ၽၢႆႇၼႆႉ တေယူႇတီႈလႂ်ၶႃႈ။ ၵေႃႉၼိုင်ႈၵေႃႈ ႁႂ်ႈမၼ်းၵတ်းယဵၼ်ဢဝ် ၵႂႃႇယူႇပၢင်သၢင်းႁေ၊ ၵေႃႉၼိုင်ႈၵေႃႈ ႁႂ်ႈမၼ်းၵတ်းယဵၼ် ၵႂႃႇယူႇမိူင်းထႆးႁေ။ ၼႆၵေႃႈၼႃႇ တီႈယူႇတပ်ႉသိုၵ်းတႆး ၵူၼ်းလူင်မၼ်းၵေႃႈ ႁဝ်းဝႃႈၼႆ။ ႁဝ်းဢမ်ႇသုမ်းၶႃႈၼႆၼႃႇ သုမ်း ၶၢၼ်ႉၸႂ်ၶႃႈၼႃႇ သိုၵ်းတႆး ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းဢမ်ႇၽွမ်ႉမၼ်းၼႆလႄႈ ဢမ်ႇႁူမ်ႇလူမ်ႈပၼ်လႆႈၽႅၼ်ႇလိၼ်ႁဝ်းၼႃႇ ၼႃႇ။ ပေႃးဢမ်ႇႁူမ်ႇလူမ်ႈၽႅၼ်ႇလိၼ်ႁဝ်းၼႆ ဢမ်ႇႁူမ်ႇလူမ်ႈပၼ်လႆႈၽႅၼ်ႇလိၼ် ဢမ်ႇႁူမ်ႇလူမ်ႈပၼ်လႆႈပၼ်ၵူၼ်းမိူင်းႁဝ်းၼႆ တေမီးၽႂ်မႃးႁဵတ်းဝၢၼ်ႈမိူင်းၶိုၼ်ႈယႂ်ႇၶႃႈ။ တေဢဝ်သိုၵ်းၵႂႃႇႁဵတ်းၶႃႈၼႆ ဝၢၼ်ႈမိူင်းၶိုၼ်ႈယႂ်ႇၼၼ်ႉ။ လိူဝ်သေဝႃႈ ဢဝ်ၵူၼ်းမိူင်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ မၼ်းၸၢင်ႈၵဝ်ႇတီႈလႂ်။ ၵမ်းၼႆႉ ပေႃးၵူၼ်းမိူင်းႁဝ်းဢမ်ႇယူႇလႆႈ တေႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႆႈ မၼ်းၸၢင်ႈၶိုၼ်ႈယႂ်ႇလႆႈၶႃႈၼႃႇ။ ၶႃႈဝႃႈတေထွႆလင်ဢေႃႈ ပီႈဢမ်ႇဝႃႈၼၼ်ႁႃႉ။ ႁဵတ်းႁိုဝ်လႄႈဝႃႈ ဢမ်ႇထွႆလင်ဢေႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ မိူင်းတႆး 55 ၸႄႈဝဵင်းဢႃႈ မိူဝ်ႈလဵဝ်ႁဝ်းၵိုတ်းလၢႆၸႄႈဝဵင်းၵေႃႈယဝ်ႉ တႆးဢုပ်ႉပိူင်ႇလႆႈလီလီလႄႈ ဢမ်ႇမီးၸုမ်းမီးၵွင်ႈၵၢင်ႇတၢင်ႇၸုမ်း ဢမ်ႇမီးသိုၵ်းမၢၼ်ႈမႃး မီးတီႈလႂ်ၶႃႈ။ ၶဝ်ထၢမ်ၼႆၼႃႇၵႄႈ ၼႃႇ။ မိူၼ်ၸိူင်ႉၼင်ႇၵူဝ်းၵၢင်ႉၶဝ်ၼႆႉ မိူဝ်ႈလဵဝ်မီးယူႇၼႃႇ သႅၼ်ဝီမီးသိုၵ်းမၢၼ်ႈသေတူဝ် ၼမ်ႉတူႈမီးသိုၵ်းမၢၼ်ႈသေတူဝ် ဢၼ်ၼၼ်ႉ တီႈ TNLA ၶဝ်ၵုမ်းၵမ် ၵမ်းၼႆႉ ၵူတ်ႉၶၢႆမီးသိုၵ်းမၢၼ်ႈသေတူဝ် ၼေႃႈ ၼမ်ႉၶမ်းမီးသိုၵ်းမၢၼ်ႈသေတူဝ် ၼႃႇ ၸိူင်ႉၼႆ ယွၼ်ႉပိူဝ်ႈၼႆ ပိူၼ်ႈမႃးလိုၼ်းႁဝ်းၼႃႇ ၼႃႇ တႆးႁဝ်းလူး မိူင်းပၼ်ႇၸွင်ႇမီးၶႃႈၼႆ သိုၵ်းမၢၼ်ႈ မီးၵူႈတီႈ။ မိူင်းၼၢႆးၶႃႈလူး ၵေႃႈမီးဢႃႈ။ ၵေးသီးၶႃႈလူး ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး ၸွင်ႇမီးၶႃႈၼႆ၊ မိူင်းသူႈၶႃႈလူး ၸွင်ႇမီးၶႃႈၼႆ၊ မီးၵူႈၸႄႈဝဵင်းၶႃႈၼႃႇ ၽူႈၶဵၼ်ႁဝ်း။ တႄႇဝႃႈ ၵမ်းလိုၼ်းသုတ်းဝႃႈ ႁဝ်းလၢတ်ႈဝႃႈ ႁဝ်းဢၢၼ်းတေႃႇသူႈမၢၼ်ႈၼႆ ယိပ်းၵွင်ႈၵၢင်ႇၸႂ်ၶႃႈၼႆ။ ဝၼ်းမိူဝ်ႈၼႆႉ လႆႈၶိုၼ်းပိုင်ႈသိုၵ်းမၢၼ်ႈၶိုၼ်းလႃႇ တပ်ႉသိုၵ်းတႆးႁဝ်း ၵူႈၽၢႆႇၽၢႆႇ။ ပျီႇတူႉၸိတ်ႉၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ၊ ၶူဝ်းၶဵဝ်ၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ၊ ၶူဝ်းလၢႆးၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ။ ဢၼ်ႁဝ်းဝႃႈ တေတေႃႇသူႈသိုၵ်းမၢၼ်ႈၼေႃႈ ၵႂႃႇတီႈလႂ်မႃးလႃႇ ၵမ်းၼႆႉ ဢမ်ႇၸၢင်ႈၵႂႃႇတေႃႇသူႈ၊ ပေႃးတေႃႇသူႈပုပ်ႉၼႆၵေႃႈ ၶႅၼ်းသုမ်းၼမ်လိူဝ်ၵဝ်ႇဢႃႈ ၵမ်းၼႆႉ။ ယွၼ်ႉဝႃႈ တႆးသိုၵ်းတႆးႁဝ်း ၵူၼ်းလူင်တႆးၼႆႉ ၵိၼ်ၶၢဝ်းယၢမ်းလၢႆၵေႃႈ ထဝ်ႈၵေႃႈ ၸမ်တၢႆဢေႃႈ ႁင်းၽႂ်ႁင်းမၼ်းၶႃႈၼႃႇ။ ဢၼ်ၼၼ်ႉ ႁဝ်းလီလႆႈလႅၵ်ႈလၢႆႈဢေႃႈ ၵႃႈပၢၼ်မႂ်ႇ ႁဝ်းတေထိုဝ်တႆးႁဝ်းၼႆႉ ႁႂ်ႈပေႃးပဵၼ်ဢၼ်ၼိုင်ႈလဵဝ်ၼႆႉ ႁႂ်ႈပေႃးၵႅတ်ႇၶႄၽႅၼ်ႇလိၼ်ႁဝ်းလႆႈလီလီ။ မိူၼ်ၸိူင်ႉဝႃႈ တႆးၼႆႉ သင်ဝႃႈလႆႈႁဵတ်းဝဵင်းပဵၼ်တူဝ်တႅၵ်ႈတူဝ်ယၢင်ႇမၼ်းၶႃႈလူး မၢၼ်ႈၼႆႉ ဢမ်ႇလႆႈၵဝ်း လၢႆးဢုပ်ႉပိူင်ႇႁဝ်းၼႆႉ မၢၼ်ႈၼႆႉ တေဢမ်ႇလႆႈသုၵ်ႉယုင်ႈ ၽႂ်တေဢမ်ႇလႆႈသုၵ်ႉယုင်ႈ။ ဢဝ်တႆးဢုပ်ႉပိူင်ႇလီလီၵေႃႈၶႃႈလူး ႁႂ်ႈမၼ်းၶိုၼ်ႈယႂ်ႇ။ ဝၼ်းမိူဝ်ႈၼႆႉ ဢမ်ႇမီးၶႃႈၼႃႇ။ ဢၼ်မီးၵေႃႈ တေလႆႈမီးမိူင်းလႃးၼၼ်ႉၶႃႈလႄႈ။ မိူင်းလႃးတႄႉ ႁဵတ်းႁႂ်ႈမၼ်း ႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈလႃႇ။ ၼႂ်းမိူင်းလႃးတႄႉ မၼ်းဢဝ်သိုၵ်းၵူႈၸၢဝ်းၶိူဝ်းယူႇဝႆႉၼေႃႈ။ ယဝ်ႉၵေႃႈ တၢင်းၼိုင်ႈၵေႃႈ မၼ်းႁဵတ်းၵေႃႉမၢၼ်ႈယူႇဝႆႉ၊ တၢင်းၼိုင်ႈ ႁဵတ်းၵေႃႉဝႃႉယူႇဝႆႉ။ သိုၵ်းမိူင်းလႃးတႄႉ မၼ်းၵေႃႈတိုၵ်ႉယူႇၵႂႃႇလႆႈၼေႃႈ။ ဢၼ်ၼၼ်ႉ တေႁဵတ်းႁႂ်ႈတီႈမၼ်းၶိုၼ်ႈယႂ်ႇလႆႈ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၶူဝ်းလၢႆး ဢႃႇယုယႂ်ႇလိူဝ်ပိူၼ်ႈ ဢႃႇယုဢသၢၵ်ႈ သိုၵ်းၶဝ် ၵူၼ်းလူင်ၶဝ် ဝႃႈၼၼ် လႆႈမၢႆထိုင်သိုၵ်းႁၢၼ်ၵၼ်ၼႃႇ။ မီးတီႈလႂ်လႃႇ ပႆႇဝႃႈသင်ၼႆ RCSS ႁူင်မိူင်းတင်းသဵင်ႈဢၼ်ၼႆႉၵေႃႈ ယင်းပႆႇလႆႈၶႃႈၼႃႇ ဝၼ်းမိူဝ်ႈၼႆႉၼႃႇ။ SSPP ၵေးသီးတင်းမူတ်းၼႆႉ ပႆႇလႆႈၶႃႈၼႃႇ ဝၼ်းမိူဝ်ႈၼႆႉၼႃႇ။ တေႃႈတေလႆႈဝၢၼ်ႈႁၢႆးလွႆတႄႉလႅင်း ဢၼ်ၼၼ်ႉတႄႉ ဢမ်ႇပႃးမၢၼ်ႈၼႂ်းတူဝ်ၼႆႉၼႃႇ။ ၼႂ်းဝၢၼ်ႈႁၢႆးတႄႉ မၢင်ၽဝ်ႇပလႃးပႃးၵေႃႈ ဢမ်ႇႁူႉၵေႃႈၼႃႇ။ ၼၼ်ႉတႄႉ ဢမ်ႇတိုၼ်းဝႃႈမီးၼၼ်ႉၼႃႇၼႃႇ။ ၼမ်ႉသၼ်ႇၸွင်ႇမီးမၢၼ်ႈၶႃႈ တီႈသိုၵ်းလွႆၵုမ်းၵမ် မီးသေတူဝ်ၶႃႈ သိုၵ်းမၢၼ်ႈ မီးၵူၼ်းႁိူၼ်းတႄႉမီးၶႃႈ ၵူၼ်းမိူင်းတႄႉမီးၶႃႈ သိုၵ်းမၢၼ်ႈတႄႉမီးဢေႃႈၶႃႈ။ ပၢႆႈတႄႉၸႂ်ဢမ်ႇလီသေ ပီႈတႄႉၸႂ်ဢမ်ႇလီသေယဝ်ႉၼႆႁႃႉ ၶႃႈ။ ဢၼ်ၼႆႉ ႁဝ်းၶႃႈငိၼ်းသေလၢႆၶႃႈ ၽႅၼ်ႇလိၼ်ႁႆႈၼႃးႁဝ်းၼေႃႈ။ ဝၼ်းမိူဝ်းၼႃႈမႃးၼႆႉ ၵူၼ်းႁဝ်းၵေႃႈ ပိူၼ်ႈတေလႆႈယဵၼ်းၵေႃႈ ပဵၼ်ၵူၼ်းပိူၼ်ႈထႅင်ႈဢႃႉၼႃႇ။ ပိူၼ်ႈဢဝ်ႁဝ်းတႄႇၼႃႈႁေႃတေႃႇႁိူၼ်းၵၼ် ဢဝ်လုၵ်ႈလၢၼ်ႁဝ်းတႄႇၼႃႈႁေႃတေႃႇႁိူၼ်းၵၼ် ၵိူတ်ႇလုၵ်ႈမႃး ပေႃးပဵၼ်တႆး ပိူၼ်ႈတေထၢင်ႇလဵၵ်ႉ ပေႃးပဵၼ်ပိူၼ်ႈ ပိူၼ်ႈသမ်ႉၸွမ်းယုၵ်ႉယွင်ႈ။ ၵမ်းၼႆႉ တႆးၵေႃႈ လုၵ်ႈလၢၼ်တႆးႁဝ်း ဢၼ်ၵႂႃႇၵိူတ်ႇၼႂ်းပိူၼ်ႈ ဢၼ်မႄႈပဵၼ်တႆး ပေႃႈပဵၼ်တၢင်ႇၶိူဝ်းပႅတ်ႈၼၼ်ႉ မၼ်းၵေႃႈ ၵႂႃႇတေၵႂႃႇလၢတ်ႈၸွမ်းၵႂၢမ်းပိူၼ်ႈၼႆ ၼုင်ႈၶူဝ်းပိူၼ်ႈၵႂႃႇႁေ ႁိူၼ်းယေးမၼ်းၵေႃႈ ယူႇၼႂ်းပိူၼ်ႈႁေ ႁဝ်းဢမ်ႇသုမ်းၶႂ်ႈလႃႇ ၼႃႇ ႁဝ်းသုမ်းၶႃႈ။ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈလူး တႆးၶႃႈ ၸူဝ်ႈၸႃႇလၢႆးၶႃႈၼႆႉ ႁဝ်းဝႃႈၼႆၵၼ်ၼႃႇ ၼႃႇ ပေႃးသၢႆဝၢၼ်ႈၼွၵ်ႈၼႃးပၢင်ၼႆႉ ဢွၼ်ၵၼ်တႅင်ႇတႄႇၼႃႈႁေႃတေႃႇႁိူၼ်းၸွမ်း တပ်ႉသိုၵ်း UWSA ၶဝ်တင်းၼမ်တင်းလၢႆဢေႃႈၶႃႈ မိူဝ်ႈလဵဝ် UWSA ၶဝ်သမ်ႉ ငိုၼ်းၶဝ်ၼမ်ၼႃႇႁိုဝ်။ ငိုၼ်းၶဝ်ၼမ်ၼၼ်ႉၵေႃႈ ၶဝ်ဢမ်ႇၸႂ်ႉတီႈလႂ်ၵေႃႈ ဢဝ်ၼႂ်းလိၼ် လႅၼ်လိၼ်တႆးၼႆႉလႄႈ ၶုတ်းၶူဝ်းၶွင်တႂ်ႈလိၼ် တီႈမိူင်းၵိုင်၊ ၶုတ်းၶူဝ်းၶွင်တႂ်ႈလိၼ် တီႈၵေးသီး၊ တတ်းပႃႇမႆႉမိူင်းၵိုင် ၵေးသီး မိူင်းၼွင် လၢႆးၶႃႈ။ ဢဝ်ၸိူင်ႉၼႆၵေႃႈ လႆႈငိုၼ်းမႃး သမ်ႉၶိုၼ်းမႃးသိုဝ်ႉဢဝ် သိုဝ်ႉၵေႃႈဢမ်ႇဝႃႈ ႁဝ်းဝႃႈထၢမ်ဢဝ် ႁဝ်းဝႃႈၼေႃႈ မႃးထၢမ်ဢဝ် ပေႃႈမႄႈဢမ်ႇၶႂ်ႈပၼ်ၵေႃႈ ၵႃႈလႆႈမႅင်ႇဢႃႈ ယွၼ်ႉပိူဝ်ႈ ပေႃးမႃးဢဝ်တႆး ယူႇယၢပ်ႇၵိၼ်ယၢပ်ႇဢဝ်မႃးၼႃႇ၊ ပေႃးမႃးဢဝ်တႆး ပဵၼ်ၶီႈယႃႈၶီႈၽိၼ်ႇဢဝ်မႃး၊ ပေႃးမႃးဢဝ်တႆးလႆႈၵေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈဢဝ်မႃး။ မႂ်းဢဝ်ၼႆႉ မႂ်းပဵၼ်ၸဝ်ႈပဵၼ်ၶုၼ်ဢိူဝ်ႈ၊ ပိူၼ်ႈမီးလုၵ်ႈၼွင်ႉ ပိူၼ်ႈမီးတပႄး၊ မၢင်ပွၵ်ႈ သိူဝ်ႈၶူဝ်းမႂ်း ဢမ်ႇလႆႈသၵ်ႉၵွၼ်ႇဢိူဝ်ႈ။ ပိူၼ်ႈဢဝ်ငိုၼ်းမႃးထၢမ်ဢဝ်ၼႆႉ မႂ်းတေႁိုဝ်လႃႇ မႂ်းဢီႈၼၢင်း မႂ်းၵေႃႈလႆႈဢဝ်ဢႃႈ။ ၵမ်းၼႆႉ ၶႂ်ႈၶီႇလူတ်ႉၶီႇၵႃးၸိူင်ႉပိူၼ်ႈ၊ ၶႂ်ႈယူႇၵတ်းၵတ်းယဵၼ်ယဵၼ်ၸိူင်ႉပိူၼ်ႈ၊ ၶႂ်ႈဝႆႉသၢႆငိုၼ်းသၢႆၶမ်းၸိူင်ႉပိူၼ်ႈၼႆႉ ပိူၼ်ႈဢဝ်ငိုၼ်းဢဝ်တၢင်ႇၽိူၼ်ႈတၢင်ႇပႃႉဢဝ်မႃး ပိူၼ်ႈၸႂ်ၵူင်သဵင်ႈလူး။ ပိူၼ်ႈႁဵတ်းဝၼ်းၼမ်ထိုင်လႆႈမႃးၶိုၼ်းဢဝ်ၼႃႇ ဢၼ်ၶဝ်သဵင်ႈ။ ၵူၺ်းၵႃႈ ပိူၼ်ႈလႆႈမေးဢၼ်ႁၢင်ႈလီလီၼႃႇ၊ လႆႈမေးဢၼ်ႁၢင်ႈလီလီ လႆႈလုၵ်ႈဝႆႉသွင်သၢမ်ၵေႃႉၼႃႇ သၢမ်သီႇၵေႃႉဝႃႈၼႃႇ ပိူၼ်ႈဝႆႉလုၵ်ႈၼႃႇ ၼႃႇ ပိူၼ်ႈဝႆႉလုၵ်ႈၼမ်ၼႃႇ။ ယွၼ်ႉဝႃႈ ပိူၼ်ႈႁႂ်ႈၶိူဝ်းပိူၼ်ႈယႂ်ႇမႃးၼႃႇ။ ပေႃးဝႃႈ မႂ်းလၢတ်ႈၵႂၢမ်းၵဝ်လႆႈ မႂ်းသွၼ်လီၶဝ်လႆႈ ဝၼ်းမိူဝ်းၼႃႈ ငိုၼ်းမႂ်းၼႆႉ ၵဝ်တေပၼ်မႂ်းထႅင်ႈဢႃႈ။ မႂ်းယူႇႁိူၼ်းၼႆႉ ပႂ်ႉတဵင်ႉလဵင်ႉလုၵ်ႈမႂ်းၵႃႈလႃႈ ၼႃႇ။ ပိူၼ်ႈဢဝ်ပူႇလူင်ဢဝ်ၶဝ်လူး ၼႃႇ၊ ပိူၼ်ႈဢဝ်ၵူၼ်းမီးလုၵ်ႈၼွင်ႉတပႄး မီးငိုၼ်းၼႆႉ ပိူၼ်ႈမႃးထၢမ်တီႈပေႃႈမႄႈမၼ်းၼႃႇ၊ ပေႃႈမႄႈၵေႃႈဢမ်ႇၸႂ်ႈႁိုဝ် တေဝႄႈၵေႃႈဢမ်ႇလႆႈၵမ်းၼႆႉ ၼႃႇ၊ ၶဝ်ပၼ်ငိုၼ်းပိူၼ်ႈဢဝ်ၵေႃႈ ၵႃႈလႆႈဢဝ်လုၵ်ႈဢၢပ်ႈပၼ်ပိူၼ်ႈဢဝ်ၵမ်းၼႆႉ။ ဢၼ်ၼႆႉ ၵိူတ်ႇၶိုၼ်ႈၼမ်ၼႃႇယဝ်ႉၶႃႈ ၼႃႇ၊ ဝၢၼ်ႈၼွၵ်ႈၼႃးပၢင်ၸိူဝ်းၼႆႉ။ ပဵၼ်ယွၼ်ႉၽႂ်တေဢမ်ႇႁူႉ သႅၼ်ဝီတႄႉ ၸႂ်ႉငိုၼ်းၶႄႇ ၸႂ်ႉလိၵ်ႈၶႄႇယဝ်ႉၼႆ။ ပဵၼ်ယွၼ်ႉပိူဝ်ႈတႆးႁဝ်းၼႆႉၵေႃႈ ၶႃႈလႄႈ မၼ်းၸႂ်ႈယွၼ်ႉပိူဝ်ႈၶႂ်ႈဢေႃႈၼေႃႈ။ ယွၼ်ႉပိူဝ်ႈၵူၼ်းဢၼ်ႁူဝ်သိုၵ်းတႆးႁဝ်းၼႆႉ ႁၼ်သုၼ်ႇတူဝ်ၼႆႉၼေႃႈ၊ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၶုတ်းၶမ်း ၶုတ်းထၢၼ်ႇႁိၼ် တတ်းပႃႇမႆႉ မိူဝ်ႈမၼ်းတိုၵ်ႉယူႇလႆႈၼၼ်ႉ ႁဵတ်းၼၼ်ၼႆၵေႃႈ ၵမ်းၵဵပ်းၶွၼ်ႇႁူဝ်တႃႁၢင်တၢင်းႁေ ၵဵပ်းၶွၼ်ႇဝၢၼ်ႈတႂ်ႈဝၢၼ်ႈၼိူဝ်ႁေ မိူဝ်ႈတိုၵ်ႉမီးၶၢဝ်းယၢမ်းႁဵတ်းၼၼ်ၵူၺ်း။ ၵမ်းဝႃႈ ၵႃႉဝူဝ်းၶၢႆၵႂၢႆး ၵဵပ်းၶွၼ်ႇဝူဝ်းမႄႈၵႂၢႆးပေႃႈၼႆႉ ယူႇၵႂႃႇဝၼ်းဝၼ်းၼႆႉ ဢမ်ႇႁၢင်ႈႁႅၼ်းသင်။ တေႃႈတေမီးၵွင်ႈပၼ်လုၵ်ႈၼွင်ႉတပႄးၶဝ်ၵေႃႈ လဝ်ႈလဝ်ႈမၢၵ်ႇဢၼ်ၼႆႉၵေႃႈ ပၢၵ်ႇပၢၵ်ႇပၢႆ ၸပ်းဢႅဝ်ၸပ်းထူင်ဝႆႉ မွၵ်ႈၼၼ်ႉၼႆႉ ႁဵတ်းႁၢင်ႈႁႅၼ်းဝႆႉၸိူင်ႉၼႆ။ ၵမ်းၼႆႉ ပေႃးႁႅင်းသိုၵ်းပိူၼ်ႈမႃး ႁူဝ်ႁဵင်မႃး သီႇႁဵင်မႃး လၢႆလၢႆတၢင်းဢဝ်ၼႆ ပၢႆႈၼႃႇ ပွႆႇၵူၼ်းၼၼ်ႉ ၵူၼ်းမိူင်းၸဝ်ႈၵဝ်ႇ ႁပ်ႉသတႃႇၵမ်ၵေႃႉလဵဝ် ႁပ်ႉၵၢမ်ႇတၢင်းၽိတ်း ႁပ်ႉၶၢမ်ႇဢဝ်ၵေႃႉလဵဝ် ၵမ်းၼႆႉ ၵူၼ်းၼၼ်ႉ ၵူၼ်းမိူင်းၸဝ်ႈၵဝ်ႇၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ပိူၼ်ႈဢူမ်ဢိုၼ်တႆးမႃးၵူႈတၢင်းၼေႃႈ၊ ၽႅၼ်ႇလိၼ်ႁဝ်းဢဝ် လုၵ်ႈလၢင်းၼၢင်းမေးႁဝ်း ပိူၼ်ႈဢဝ်ၵႂႃႇၼေႃႈ။ မၢင်ၵေႃႉၼႆႉ ပၢႆမီးၽူဝ် ပိူၼ်ႈႁၢင်ႈလီ ပိူၼ်ႈၵျိူၵ်ႈမႃး ပႅတ်ႈၽူဝ်မိူဝ်းလႄႈ ပိူၼ်ႈပၢႆႈဝႃႈထႅင်ႈၼႃႇ။ ဢၼ်ၼႆႉ ပိူၼ်ႈသၢင်ႈၵိၼ်တႆး ယွၼ်ႉပိူဝ်ႈသင် ယွၼ်ႉပိူဝ်ႈတႆးၵၼ် ဢမ်ႇႁၼ်ၵႃႈၶၼ်တႆးၼၼ်ႉၶႃႈၼႃႇ။ ဢၼ်ၼၼ်ႉ တႆးႁဝ်းၶႃႈ သုမ်းမႃးတႄႉတႄႉဝႃႈၼႃႇ။ ပွတ်းမိူင်းၵိုင် ပွတ်းလၢႆးၶႃႈ ပွတ်းမိူင်းၼွင် ပွတ်းၵေးသီး မီးၼမ်ၼႃႇယဝ်ႉဢႃႇၼႃႇ။ ၼၢင်းသၢဝ်ႁၢင်ႈလီႁၢင်ႈလဝ်ႈ လုၵ်ႈမေးတႆးႁဝ်းၼၼ်ႉလႄႈ ပေႃးဢမ်ႇၶႂ်ႈဢဝ် ပီမၢဝ်ႇၼႃႈၵမ်ႇလမ်သႃႇၶဝ်ၵေႃႈ ၵႃႈလႆႈႁဵတ်းႁိုဝ် ထၢဝ်လွမ်တွမ်ဢွမ်ႈ ယူႇၵျွင်းၼၢႆးၶၢဝ်ၼႃႇ ၵႂႃႇတီႈမိူဝ်ႈဢႃႇယု 9 ၶူပ်ႇ 10 ၶူပ်ႇ ယူႇၵျွင်းၼၢႆးၶၢဝ် လႆႈၸွမ်းလဵင်ႉၶဝ်ႈထႅင်ႈၵမ်းၼႆႉႁဝ်း။ ႁဝ်းၼႆႉ ႁဝ်းတႆးႁဝ်းၼႆႉ လႆႈလၢႆလၢႆၵေႃႈသုမ်းၼႃႇ။ ၸင်ႇဝႃႈ တေႁဵတ်းႁိုဝ် ဢၼ်ၼၼ်ႉတေ ဢၼ်သုမ်းဢဝ် တေဢမ်ႇသုမ်းထႅင်ႈ၊ ဢၼ်သုမ်းယဝ်ႉၼၼ်ႉ တေလႆႈမႃးၶိုၼ်း တေႁဵတ်းႁိုဝ်ၼႆၼႆႉ။ ဢၼ်ၼႆႉ ၵူၼ်းလူင်တႆးၼႆႉ လူဝ်ႇဢွၵ်းဢေႃ လူဝ်ႇမီးဢႃႉၼႃႇ။ ယႃႇပေၼင်ႈႁႂ်ႈၼွၼ်းလိုၵ်ႉလုၵ်ႉလၢႆ ပေႃးလုၵ်ႉမႃးၵေႃႈ ၵွၵ်းသုၵ်ႈၼၢၼ်ႇ ပိူၼ်ႈတမ်းပၼ်ၼႆ ၶဝ်ႈၽၵ်းႁၢင်ႈႁႅၼ်းဝႆႉပၼ်ၼႆ လူဝ်ႇၵိၼ် ၵိၼ်ယဝ်ႉၵေႃႈ ဢဝ်သိုၵ်းႁၢၼ်ႁဝ်း ၼၢင်းႁၢၼ်ႁဝ်း ၵႂႃႇလၢင်ႉဝၢၼ်ႇၶၢၼ်ႇၽၵ်းပၼ်ၼႆ။ ဢဝ်တႆးႁဝ်းၼႆႉ ၵႂႃႇပဵၼ်ၶလိပ်ႉၸႂ်ႉၼႂ်းႁိူၼ်းၶဝ်ၼႆႉ မီးၼမ်ဝႃႈၼမ်။ ၸဝ်ႈသိုၵ်းၼိုင်ႈၵေႃႉၼႆႉ ၵူၼ်းၸႂ်ႉၼႂ်းႁိူၼ်းၼႆႉ သၢမ်သီႇႁႃႈၵေႃႉ တေႃႇၼိုင်ႈႁိူၼ်းၼႃႇ။ သူၸဝ်ႈဝူၼ်ႉတူၺ်းၶႃႈ။ ပၼ်ငိုၼ်းလိူၼ်သင်ၶႃႈ၊ မီးၶဝ်ႈၵိၼ်ဢဝ်မၼ်းၵေႃႈ ၶဝ်ႈၵိၼ်ၵေႃႈ ဢမ်ႇၸႂ်ႈၶဝ်ႈၼႂ်းႁိူၼ်းမၼ်း၊ မိူဝ်းၵဵပ်းၶွၼ်ႇ ၵူၼ်းၼၼ်ႉၵူၼ်းမိူင်းမႃးပၼ်ၵေႃႈ။ တၼတ်ႉၵေႃႈ တယဝ်ႉတလႅတ်ႉ တေႃႇမၵၢင်ႇယႃႉပုၼ်ႉ။ မၢင်တီႈၵေႃႈ လႅပ်ႈပဵၼ်ၼႃႇၼေႃႈ တႄႉၶႃႈ။ ဝႃႈၵူၼ်းလူင်တႆးၼႆႉ မၼ်းဢဝ်သိုၵ်းတႆးၼႆႉ မႃးပႂ်ႉသူၼ်ယႃႈ၊ ဢဝ်သိုၵ်းတႆးၼႆႉ မႃးပႂ်ႉၵူၼ်းႁူင်း ၵူၼ်းၶၢႆယႃႈ၊ ဢဝ်သိုၵ်းတႆးၼႆႉ မႃးပႂ်ႉႁူမ်ႇလူမ်ႈ ၵူၼ်းမႃးတတ်းပႃႇမႆႉႁဝ်းပႅတ်ႈဢႃႉ ၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ လႄႈ ၵူၼ်းလူင်တႆးၼေႃႈ ၼႂ်းဝၢၼ်ႈႁႆးၼႆႉ ပေႃးတၢင်းတိုၵ်ႉ ဢဝ်ၵျေႃႇလႃႉ ဢဝ်သႅင်ဝႃႉ ဢဝ်သႅင်ၾႃႉ ဢဝ်ၸွမ်မိူင်းၶဝ်ၸိူဝ်းၼႆႉ ႁဵတ်းႁူဝ်တိၵ်းတိၵ်းလႄႈ သိုၵ်းဝၢၼ်ႈႁႆးၼႆႉ မီးၸိုဝ်ႈငဝ်ႈဢႃႉ ၼႃႇ မီးၸိုဝ်ႈငဝ်ႈ မီးသိုၵ်းလႄႈ မီးၼမ် ယွၼ်ႉဝႃႈ မၼ်းမီးၵွႆႈမႃးၵဵပ်းၵႂႃႇတိၵ်းၶႃႈလႄႈ ၼႃႇ ၵွႆးၵႃႈ ၵဵပ်းၵႂႃႇၵေႃႉၵေႃႈ ယွမ်းၵေႃႉဢႃႉ ၸိူဝ်ႉၸၢတ်ႈႁဝ်း ၵႂႃႇႁဵတ်းသိုၵ်းၵေႃႈ ၼမ်ၼမ်ၵေႃႈ ႁူမ်ႇလူမ်ႈပၼ်ၵူၼ်းၵႃႉယႃႈ ႁူမ်ႇလူမ်ႈပၼ်ၵႅပ်ႉၽႅၼ်ႉ ႁူမ်ႇလူမ်ႈပၼ်ၵူၼ်းမႃးတတ်းမႆႉၶၢႆတွၵ်ႇ ႁူမ်ႇလူမ်ႈပၼ်ၵူၼ်းမႃးၶုတ်းတႂ်ႈလိၼ် ၼိူဝ်လိၼ်ၼႂ်းၼမ်ႉ လိူဝ်ၼၼ်ႉၵေႃႈ ပၢႆဢဝ်ၵူၼ်းၼၼ်ႉၵႂႃႇၸွႆႈၶုတ်းၸွမ်းထႅင်ႈ ၸေႃႉတေႃႉသူင်ႇဢွၵ်ႇ ႁဝ်းသုမ်းဢႃႉ ဝၢၼ်ႈႁဝ်း မိူင်းႁဝ်း ၸိူဝ်ႉႁဝ်း ၶိူဝ်းႁဝ်း ၼႃႇ။ ၵမ်းလိုၼ်းမႃး လႆႈပၢႆႈၵႂႃႇ ပိုင်ႈဢိင်ၵူၼ်းမိူင်းထႅင်ႈဢေႃႈ။ ၵူၼ်းမိူင်းဝၢၼ်ႈတီႈလႂ်ၵိုၼ်းဢေႃႈ ၼမ်ႉတီႈလႂ်ၶႅမ်ႉဢေႃႈ ႁၢင်ႈႁႅၼ်းသိုၵ်းၶဝ် ဢဝ်လုၵ်ႈလၢၼ်ၼၢင်းမေးၶဝ်ၵႂႃႇဝႆႉဢေႃႈ ၵႂႃႇပၵ်းသဝ်ႁိူၼ်းၼႂ်းဝၢၼ်ႈၵူၼ်းမိူင်းဢေႃႈ။ ဢၼ်ၼႆႉၵေႃႈ ဢၵျၢင်ႉယွၵ်ႇ ၼႃႇ ဢၼ်ၸိူဝ်းၼႆႉ ဢမ်ႇၸႂ်ႈလွၵ်းလၢႆး တႃႇတေဢွင်ႇပေႉၽူႈၶဵၼ်။ တႄႉတႄႉမၼ်းၼႆႉ ဝၢၼ်ႈတီႈလႂ်ၵူၼ်းပႆႇမီးယူႇ ၼႃႇ တီႈလႂ်သိုၵ်းႁဝ်းပႆႇမီးလႆႈ ႁဝ်းလူဝ်ႇထူဝ်းယၢင်ႈသိုၵ်းႁဝ်းၵႂႃႇတၢင်းပုၼ်ႉ၊ လူဝ်ႇဢဝ်ၶိူဝ်းႁဝ်းၼႆႉ ၽႄႈၵႂႃႇလႆႈတၢင်းပုၼ်ႉ။ ႁဝ်းၶႃႈယုမ်ႇလႆႈတႅၵ်ႈမိူင်းၼိုင်ႈ မိူင်းဢိတ်ႇသရေးၼေႃႈ၊ မိူင်းဢိတ်ႇသရေးၼႆႉ ၸၢဝ်းၶိူဝ်းဢိတ်ႇသရေးၶဝ်ၼႆႉ မီးဢဵၼ်ဢႃႉ၊ ၵူၼ်းမိူင်းၶဝ်ၼႆႉ ဢဵၼ်ဢႃႉ ၼေႃႈ။ ၵမ်းၼႆႉ မိူင်းၶဝ်ၵေႃႈ ဢမ်ႇၵႂၢင်ႈယႂ်ႇသင် ဢိတ်ႇသရေးၼႆႉ၊ ၵူၺ်းၵႃႈ ၶဝ်ဢွၵ်းဢေႃၶဝ်ၼႆႉ ၶဝ်လႆႈႁိူၼ်းၼႆႉ ၶဝ်ၶႂၢၵ်ႈဢဝ်ၼႃႈလိၼ်ၼႆႉၼႃႇ၊ ဢၼ်သိုဝ်ႉလႆႈ ၶဝ်လႆႈသိုဝ်ႉဢဝ်၊ ဢၼ်ဢဝ်ၵူၼ်းၶဝ်ၵႂႃႇပွႆႇ ၵူၼ်းၶဝ်ၽႄႈမႃး ၶဝ်လႆႈ ၵမ်းၼႆႉ ပေႃးၵူၼ်းၶဝ်ၽႄႈမႃး ၶဝ်သူင်ႇသိုၵ်းၶဝ်ၵႂႃႇႁူမ်ႇလူမ်ႈပၼ် ႁဵတ်းၼႆ။ ၵမ်းၼႆႉ ၵူၼ်းမိူင်းၶဝ်ၼမ်မႃးၼႆၵေႃႈ ၵူၼ်းၼႆႉၼိုင်ႈၵေႃႉ မၼ်းၶႂ်ႈလႆႈတီႈလိၼ် တီႈႁႆႈ တီႈၼႃး တီႈႁိူၼ်း တီႈယေးၼႃႇ မၼ်းတေလႆႈၶႂၢၵ်ႈဢဝ်တႄႉတႄႉၼႃႇ။ ၵူၼ်းၼႂ်းႁိူၼ်းၼႆႉ မၼ်းဢမ်ႇၸႂ်ႈဝႃႈ မီးပီႈၼွင်ႉသၢမ်သီႇႁႃႈၵေႃႉ မၼ်းတေယူႇႁိူၼ်းလင်လဵဝ် မၼ်းဢမ်ႇၸႂ်ႈၶႃႈလူး။ မၼ်းၵေႃႈတေၵႂႃႇတႄႇတင်ႈႁိူၼ်းမႂ်ႇတႄႉၶႃႈၼေႃႈ၊ တေၵႂႃႇႁဵတ်းတႄႇတင်ႈႁိူၼ်းမႂ်ႇ ၵႂႃႇႁဵတ်းႁိူၼ်းမႂ်ႇ ၵႂႃႇႁဵတ်းတီႈႁႆႈတီႈၼႃးမႂ်ႇ ႁဵတ်းၼႆ ၶႂၢၵ်ႈၵႂႃႇၼႃႇ။ ၸၢဝ်းဢိတ်ႇသရေး ၸၢဝ်းယိဝ်းၶဝ်ၼႆႉ ၵမ်းလိုၼ်းမႃးၼႆႉ ဢူမ်ဢိုၼ်ဢဝ်ပႃႇလႅတ်ႉသတၢႆႇၼႆႉ လႆႈမႃးတင်းၼမ်ၶႃႈၼႃႇ။ ၵမ်းလိုၼ်းမႃး ပႃႇလႅတ်ႉသတၢႆႇၼႆႉ ဢမ်ႇၶႂ်ႈလိူဝ်သင်ၶႃႈ။ မၼ်းမိူၼ်ၼၼ်ၼႃႇ ပိူၼ်ႈ တႆးႁဝ်း ၶႂ်ႈၵႂႃႇၺႃးလၢႆးလဵဝ် ၼင်ႇပႃႇလႅတ်ႉသတၢႆႇ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇၼေႃႈ။ ပေႃးမီးၶၢဝ်းယၢမ်းၵေႃႈ ဢွၼ်ၵၼ်ႁဵတ်းလူႇႁဵတ်းတၢၼ်းၼႆႉ ၵၢၼ်ၶိုၼ်ႈၵျွင်း ႁင်းၽႂ်မၼ်းၼႆႉ လုၵ်ႈဢွၼ်ႇႁဝ်းၵေႃႈ ၵၢၼ်ႁဵတ်းၼႆႉၶၢႆ ၵူၼ်းၸၢႆးၼုမ်ႇႁဝ်းၵေႃႈ ၵၢၼ်ႁဵတ်းမုၼ်ၸဝ်ႈဢေႃႈ ၵမ်ႈၽွင်ႈၶဝ်ႈယူႇၼႂ်းသိုၵ်းဢေႃႈ ၵမ်ႈၽွင်ႈပၢႆႈမိူင်းထႆးဢေႃႈ ၵိုတ်းဝႆႉၵူၼ်းထဝ်ႈ ပေႃႈမႄႈၵႄႇၵေႃႈ မၢၵ်ႇၼမ်ႉႁွႆႈၶေႃးဢေႃႈ ၵွၵ်းဢူဝ်းၼႆႉ မီးသင် ၶူဝ်းလူႇၶူဝ်းတႃႉၼႆႉ ၵၢၼ်ၶိုၼ်ႈၵျွင်းထႅင်ႈၼႆၵေႃႈ တႆးႁဝ်းၼႆႉ မၼ်းတေၵႂႃႇလၢႆးၼႆႉတႄႉတႄႉ မၼ်းတေဢူၼ်ႈဢွၼ်ႇတႄႉတႄႉၼႃႇ မၼ်းပဵၼ်ၵၢပ်ႈပၢၼ်မူတ်းလႄႈၼႆႉ ပိူၼ်ႈၶေႉၶဵင်ႇၵၼ် ၵဝ်မီးတီႈလိၼ်ၵႂၢင်ႈ ၵဝ်မီးၸိူဝ်ႉၶိူဝ်းၼမ် ၵဝ်မီးတပ်ႉသိုၵ်းၵႅၼ်ႇၶႅင် ၵဝ်မီးႁႅင်းငိုၼ်းၼႂ်းၵၢၼ်တေႃႇသူႈ ၵဝ်ၵူၼ်းႁဝ်းၼႆႉ မီးပိင်ႇၺႃႇၼႆ ပိူၼ်ႈၶေႉၶဵင်ႇဢၼ်ၼၼ်ႉၼႆၶႃႈ လူး မိူဝ်ႈလဵဝ် တႆးသမ်ႉၶေႉၶဵင်ႇဢၼ်ၼၼ်ႉလႆႈၶႃႈ ၶေႉၶဵင်ႇၵၼ် ဢဝ်ၼႃႈဢဝ်တႃ ၸဝ်ႈၶမ်းတၢင်းၼႆႉ ပႃးၼႆႉလွၼ်ႉဝႃႈ ဝၼ်းၵိူတ်ႇၸဝ်ႈၶမ်းပႃးၼႆႉဝႃႈ ဝၼ်းၵိူတ်ႇၼၢင်းႁေႃၶမ်းၵေႃႉၼႆႉဝႃႈ ဝၼ်းတၢႆၼၢင်းႁေႃၶမ်းၵေႃႉၼႆႉဝႃႈ သႂ်ႇသိူဝ်ႈၶူဝ်းႁၢင်ႈလီၼၢင်းလၢႆးၵႂႃႇ ၽႅင်မၼ်းၼႆႉ ဢဝ်ၼႃႈဢဝ်တႃၼႆႉၼေႃႈ ႁဝ်းဝႃႈၼေႃႈ။ ၵမ်းၵူၼ်းယႂ်ႇၵူၼ်းလူင်ၵေႃႉၼႆႉမႃးဝႃႈ ၵႂႃႇႁပ်ႉတွၼ်ႈ သိူဝ်ႈၶူဝ်းမႂ်ႇလဵင်ႉမႂ်ႇ ၵမ်းၸဝ်ႈမျၢတ်ႈပႃးၼႆႉမႃးဝႃႈ ၶီႇၵႃးၵႂႃႇ ၶွင်ၽွင်ၽူႈၽၢၼ်တၢႆ ၽိူဝ်ႇၵႂႃႇၼႂ်းပွႆးယဵပ်ႇမၼ်းတၢႆထႅင်ႈ ၵႂႃႇမႃးၶိုၼ်းမႃး တႃလပ်းတႃၼွၼ်းလႆႈ ၶိုၼ်းမႃးၵႃးပိၼ်ႈတၢႆထႅင်ႈ မီးၼမ်ၼႃႇတႆးႁဝ်း။ ၸိူင်ႉၼႆ တၢင်းယုပ်ႈယွမ်းႁဝ်းၼႆႉ မၼ်းၼမ်ၼႃႇ တၢင်းၶိုၼ်ႈယႂ်ႇႁဝ်းၶႃႈၼႆႉ ပႆႇႁၼ်သင်သေမဵဝ်းၼႆ။ ဢၼ်ၼၼ်ႉလႄႈ တႆးႁဝ်း ၵူႈၵေႃႉၵေႃႈ လီဝူၼ်ႉၶႆႈၸႂ်တႄႉတႄႉ လီဝူၼ်ႉၶႆႈၸႂ်လိုၵ်ႉလိုၵ်ႉၶႃႈၼေႃႈ။ ပေႃးႁဝ်းတေပဵၼ်ၸိူင်ႉၼႆၵေႃႈ လႆႈဢဝ်မၼ်းဝႃႈ မိူဝ်ႈၵဝ်ၵိူတ်ႇပဵၼ်ၵူၼ်း မိူဝ်ႈၵဝ်မႃး ဢမ်ႇပႃးသင်မႃး မိူဝ်ႈၵဝ်မိူဝ်းၵေႃႈ ဢမ်ႇပႃးသင်မိူဝ်း ပေႃးဝူၼ်ႉၸိူင်ႉၼႆတႄႉၵေႃႈ ၽႅၼ်ႇလိၼ်ႁဝ်းၼၼ်ႉတႄႉ မိူၼ်တင်းဝႃႈ သႂ်ႇပႃႉၼႂ်းၵွၵ်းငိုၼ်းၵွၵ်းၶမ်းၼႆ ယုၵ်ႉတၢမ်းမၼ်းပိူၼ်ႈၵေႃႈယဝ်ႉ။ သိုၵ်းတႆးၵေႃႈ ဝၼ်းမိူဝ်းၼႃႈမႃး ပေႃးဢမ်ႇမီးၵူၼ်းမိူင်းတႆးယူႇၵေႃႈ သိုၵ်းတႆးၵေႃႈပၢႆႈ ၼႃႇ။ ပေႃးသိုၵ်းမိူဝ်းၵေႃႈ ဢမ်ႇၸၢင်ႈယူႇတီႈလႂ်ၶႃႈလူး။ ပေႃးမိူဝ်းၵႂႃႇပုပ်ႉ ဝၢၼ်ႈဢၼ်ယၢမ်ႈယူႇ ဝၢၼ်ႈၵိုၼ်းငိုၼ်းၶွၼ်ႇၼေႃႈ ႁႂ်ႈမႃးၵိုတ်းဝၢၼ်ႈႁၢမ်းၼၼ်ႉၼႃႇ သိုၵ်းတွင်ႇမိူဝ်းၶိုၼ်းၵေႃႈ တွင်ႇပိူၼ်ႈလိုပ်ႈပႅတ်ႈတိၵ်းတိၵ်းလူး ၼႃႇ။ ယွၼ်ႉပိူဝ်ႈဢမ်ႇၽွမ်ႉမၼ်းၼႃႇ ၵႂႃႇယူႇၸုမ်းဢွၼ်ႇၸုမ်းဢိတ်း ၵႂႃႇယူႇႁူၺ်ႈလႆႈ ၵႂႃႇယူႇလွႆၵေႃႈလွႆ ႁူၺ်ႈၵေႃႈႁူၺ်ႈၵေႃႈ ႁႃၵိၼ်ယူႇ ႁႃၵိၼ်ၼေႃႇမႆႉ ယွၵ်ႇၵူၺ်ႈ ႁႃၵိၼ်ႁူဝ်ပိူၵ်ႇႁူဝ်မၼ်း ႁူဝ်ၶၼ်းမၼ်းႁူဝ်ၶႆႈ ယူႇၵႂႃႇဝၼ်းဝၼ်းၼႃႇ။ ၵမ်းၺႃးမႆႉၵွၵ်ႇဝႃႈ ၺႃးၽၵ်းၶဵဝ်ၼေႃႈ ၼၼ်ႉႁိုဝ်ၼၼ်ႉၼၼ်ႉၼေႃႈ ၺႃးတူဝ်ထိူၼ်ႇတူဝ်ပႃ ႁႂ်ႈပိူၼ်ႈၶႂ်ႈႁၢႆ ယွၼ်ႉပိူဝ်ႈၶဝ် ၸင်ႇဝႃႈၸိူင်ႉၼႆ မၼ်းၵုမ်ႇပဵၼ်ၸိူင်ႉၼႆၵူၺ်းၼႆ။ ဢၼ်ၼႆႉ တႆးႁဝ်း ၵူၼ်းလူင်တႆးႁဝ်း ထုၵ်ႇလီၸွႆႈၵၼ်ဝူၼ်ႉၸိူင်ႉႁိုဝ်။ ႁဝ်းတေဢဝ်ၼိပ်ႉပၢၼ်ႇၼႃႇ ႁဝ်းတေဢဝ်မိူင်းၵူၼ်း ဢၼ်ၼႆႉ ႁဝ်းလူဝ်ႇဝူၼ်ႉၼႆႉၵူၺ်း။ ပေႃးႁဝ်းဢၢၼ်းဢဝ်ၼိပ်ႉပၢၼ်ႇတႄႉ လူဝ်ႇယိပ်းဢဝ်ၵွင်ႈၼႃႇ ၼႃႇ။ ယူႇၼႂ်းၸိူဝ်ႉၶိူဝ်းလႂ်ၵေႃႈ လႆႈမူတ်းဢႃႈ ပေႃးဢၢၼ်းဢဝ်ၼိပ်ႉပၢၼ်ႇၵူၺ်း။ ႁဝ်းလႆႈႁၢမ်ႈတိုၵ်းသူ ႁၢမ်ႈယိုဝ်းသူ ပေႃးသူႁဵတ်းပွႆးမႃးၽိတ်ႈမေႃႇႁဝ်းဢေႃႈ ပၼ်ႁဝ်းႁဵတ်းပွႆးဢေႃႈ ပၼ်ႁဝ်းႁၢႆႇၵွင်ႈႁၢႆႇမွႆးၵေႃႈ ပၼ်ႁဝ်းႁႂ်ႈသၢပိင်ႇပိင်ႇတုင်းဝႆႉၵေႃႈ ပေႃးယဝ်ႉ။ ပေႃးႁဝ်းဝႃႈၼႆတႄႉ ပိူၼ်ႈဢဝ်ႁဝ်းၵူႈၶိူဝ်း ပိူၼ်ႈႁဵတ်းသင်ၼႃႇႁဝ်း ၼႃႇ။ ပေႃးဢၢၼ်းၶႂ်ႈလႆႈၼိပ်ႉပၢၼ်ႇၵေႃႈလႆႈ ၼႃႇ။ ပေႃးဢၢၼ်းၶႂ်ႈလႆႈၼိပ်ႉပၢၼ်ႇ ႁဝ်းဢမ်ႇလူဝ်ႇယိပ်းလွၵ်ႇၵွင်ႈၵၢင်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႂ်ႈလႆႈမိူင်းၵူၼ်း ႁဝ်းၶႂ်ႈလႆႈမိူင်းတႆး ႁဝ်းၸင်ႇမႃးယိပ်းၵွင်ႈၵၢင်ႇ ႁဝ်းသမ်ႉၵႂႃႇမႃးယွၼ်းသူးၼိပ်ႉပၢၼ်ႇၼႆ လၢႆးႁဵတ်းႁဝ်း ၼႃႇ။ ဢၼ်ၼႆႉ ၶႂ်ႈၽၢၵ်ႇဝၼ်းတႆးႁဝ်းၶႃႈၼေႃႈ။ ပေႃးထတ်းသၢင်ၶဝ်သမ်ႉ ၶႆႈၸႂ်လမ်ထႅင်ႈၵွၼ်ႇ။ ၵူၼ်းလူင်တႆးၼႆႉ ဢၼ်ၼၼ်ႉတႄႉ မႅၼ်ႈၼေႃႈၶႃႈ။ ၵူႈဝၼ်းၼႆႉ ၶဝ်ပေႃးဝႃႈ ၸၢႆးၸွမ်ၼႆႉ ပဵၼ်ၽူႈၶဵၼ်ထီႉၼိုင်ႈၶွင်ၶဝ်ၶႃႈ မိူဝ်ႈလဵဝ်။ တပ်ႉသိုၵ်းၶူဝ်းၶဵဝ် တပ်ႉသိုၵ်းၶူဝ်းလၢႆးၼႆႉ ပဵၼ်ၵူၼ်းလူင်မၼ်းဢေႃႈၶႃႈၼႃႇ။ သိုၵ်းႁၢၼ်ၼႆႉ ၶႃႈထၢင်ႇလႆႈ ၶဝ်ဢမ်ႇၽိတ်းၸႂ်။ ၵူၼ်းလူင်မၼ်းၼႃႇ ၵူၼ်းလူင်မၼ်း မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ ၶဝ်ဢမ်ႇၽိတ်းၸႂ်။ ၶဝ်ဢမ်ႇၸဵပ်းၸႂ်သင် တီႈမိၼ်းဢွင်ႇလႅင်ႇ၊ ၶဝ်ဢမ်ႇၸဵပ်းၸႂ်သင် တေႃႇၸဝ်ႈမိၼ်းထုၼ်း၊ ၶဝ်ဢမ်ႇၸဵပ်းၸႂ်သင် တဵင်းၸဵင်ႇ၊ ၶဝ်ဢမ်ႇၸဵပ်းၸႂ်ၼိူဝ်သင် တၢၼ်းသူၺ်ႇ၊ ၶဝ်ဢမ်ႇၸဵပ်းၸႂ်ၼိူဝ်သင် ၶိၼ်ယုၼ်ႉ။ ၵူၺ်းၵႃႈ ၶဝ်ၸင်းၸၢႆးၸွမ်ၼႆႉ ပဵၼ်ဝႆႉမၢႆၼိုင်ႈၶႃႈ မိူဝ်ႈလဵဝ် ၵူၼ်းလူင်တႆးႁဝ်း။ ယွၼ်ႉပိူဝ်ႈၶႃႈ ႁဝ်းလႄႈ ႁဝ်းဢမ်ႇၸႂ်ႈသူပ်းမေႃယူဝ်းၶေႃးၵိၼ်ဢိမ်ႇၶႃႈလူးၼေႃႈ။ ႁဝ်းလႆႈမေႃလၢတ်ႈသိုဝ်ႈၵၼ်ၼႃႇ ၼႃႇ။ ႁဝ်းမေႃလၢတ်ႈဢၼ်ပဵၼ်တႄႉပဵၼ်ၵၼ်ၼႃႇ။ ဝၢၼ်ႈႁဝ်းႁၢမ်ႈ ႁဝ်းၵေႃႈပွၵ်ႈဝႃႈ ႁဝ်းၵေႃႈလၢတ်ႈဝႃႈ ဝၢၼ်ႈႁဝ်းႁၢမ်ႈၵူၺ်း။ ၵူၼ်းႁဝ်းဢေႇမႃး ႁဝ်းၵေႃႈလၢတ်ႈဝႃႈ ၵူၼ်းႁဝ်းဢေႇမႃးၵူၺ်း။ မႅၼ်ႈၶဝ်ၶႃႈလူး ၸိူင်ႉၼႆၼႃႇ။ ၶဝ်တတ်းမႆႉ ႁဝ်းၵေႃႈဝႃႈ ၶဝ်တတ်းမႆႉၶၢႆတွၵ်ႇၵူၺ်း။ ၶဝ်ဢဝ်ၶူဝ်းၶွင်ဢၼ်ဢွၵ်ႇတႂ်ႈလိၼ် ႁဝ်းၵေႃႈလၢတ်ႈဝႃႈ ၶဝ်ဢဝ်ၶူဝ်းၶွင်ဢၼ်ဢွၵ်ႇတႂ်ႈလိၼ်။ ၶဝ်သမ်ႉၵူဝ်ပိူၼ်ႈႁူႉ ၶဝ်သမ်ႉၵူဝ်ပိူၼ်ႈႁၼ် ၵူဝ်ပိူၼ်ႈငိၼ်း။ ၶဝ်သမ်ႉဝႃႈ ႁဝ်းၼႆႉယႃႉ ႁဝ်းၼႆႉၶႃႉၶၢႆၸိုဝ်ႈသဵင်ၶဝ်၊ ႁဝ်းၼႆႉဢမ်ႇႁဵတ်းသင် ၼင်ႇႁႂ်ႈလၢတ်ႈၼႆ ၶဝ်ဝႃႈႁဝ်း။ ၶဝ်မၵ်းမၼ်ႈၼေႃႈ ႁၼ်တီႈလႂ် ဢဝ်ပႅတ်ႈတီႈၼၼ်ႈလႃႈၼႆ ၵူၼ်းလူင်တႆးႁဝ်း။ ဝၼ်းမိူဝ်ႈၼႆႉ ၶဝ်ဝူၼ်ႉ ၵိုင်ႇၸိူင်ႉၶဝ်ဝႃႈၼၼ်ႉၼႃႇ မၢၼ်ႈႁၢႆႉပၼ်တႆးႁဝ်းၼႆႉ မိူဝ်ႈၵူႈပွၵ်ႈၼႆႉ တႆးႁဝ်းၼႆႉ ၼႂ်းမိူင်းတႆးမီး 10 လၢၼ်ႉၵေႃႉ မိူဝ်ႈလဵဝ်ၼႆႉ တေၶိုတ်းဢဝ်လၢႆလၢၼ်ႉၼႆဢေႃႈ ၼႃႇ။ ပိူၼ်ႈၶိုတ်းဢဝ်မႃးၶႃႈလၢၼ်ႉၼႆႉ ၵႄႈၼႃႇ ယွၼ်ႉမိူဝ်ႈလဵဝ် ၶိုတ်းတႆးၼႆႉ ၼႃႇ။ လင်ႁိူၼ်းတႆး မိူဝ်ႈၵူႈပွၵ်ႈၼႆႉ ၼိုင်ႈဝၢၼ်ႈၼႆႉ ဢမ်ႇတႅမ်ႇၵႂႃႇ 15 ႁိူၼ်းၶိုၼ်ႈၼိူဝ်။ မိူဝ်ႈလဵဝ်ၼႆႉ မၢင်ဝၢၼ်ႈၼႆႉ ၵိုတ်းဢဝ်သွင်ႁိူၼ်းသၢမ်ႁိူၼ်းၼႆႉၶႃႈလႄႈ ၼႃႇ။ မၢင်ဝၢၼ်ႈၼႆႉ ၵိုတ်းႁႃႈႁိူၼ်းႁူၵ်းႁိူၼ်း၊ မၢင်ဝၢၼ်ႈၵေႃႈ ႁၢမ်းၵႂႃႇယဝ်ႉဢႃႈ။ ၶဝ်ဢမ်ႇမေႃၽိတ်းၸႂ်ၸိူင်ႉၼႆ ၼႃႇ။ ပိူၼ်ႈမႃးၵဵပ်းၵိၼ်ၶွၼ်ႇႁဝ်း ပိူၼ်ႈမႃးဢဝ်လုၵ်ႈဢွၼ်ႇႁဝ်း ၵႂႃႇႁဵတ်းသိုၵ်းႁႂ်ႈၸႂ်ႉၵိၼ်ဢဝ်ၼၼ်ႉၸၢၼ်း ဢမ်ႇမေႃၽိတ်းၸႂ်။ ၶဝ်ၽိတ်းၸႂ်ဝႃႈ ၽိတ်းၸႂ်ၸၢႆးၸွမ်ၶဝ် မႃးလၢတ်ႈၼႂ်းဢွၼ်ႇလၢႆးၼႆဝႃႈ မိူဝ်ႈၼႆႉ ၵူႈဝၼ်းၼႆႉ ၼႃႇ။ ၸၢႆးၸွမ်ၼႆႉ ပဵၼ်ၵူၼ်းယႃႉတပ်ႉသိုၵ်းဢေႃႈၼႆဝႃႈ ၶဝ်ဝႃႈ ၼႃႇ။ ဢၼ်မၢၼ်ႈႁၢႆဝၼ်းၶဝ် ပေႃးဢမ်ႇလႆႈလူင်းလွႆပေႃး ၼႃႇ ႁိူၼ်းဝၢၼ်ႈလီဝဵင်းလီ ဝၢၼ်ႈၵိုၼ်းၵူၼ်းၵိုၼ်းၶွင်ၶဝ် ပေႃးဢမ်ႇလႆႈယူႇလႆႈသႂ်ႇပေႃး ၶဝ်ဢမ်ႇမေႃၽိတ်းၸႂ်။ သမ်ႉမေႃၽိတ်းၸႂ်ဝႃႈ ၸၢႆးၸွမ်မႃးလၢတ်ႈလွင်ႈတႄႉၶႃႈ မိူဝ်ႈၼႆႉ ၼႃႇ ၵူႈဝၼ်းၼႃႇ။ ၵူၼ်းလူင်တႆးၼႆႉ ဢွၼ်ၵၼ်ၸင်းၸၢႆးၸွမ်ၶႃႈ ဝၼ်းမိူဝ်ႈၼႆႉ သိုပ်ႇၸဝ်ႈဝူၼ်ႉတူၺ်းၵၼ်လႄႈ။ ဢၼ်ၼႆႉတႄႉ ႁဝ်းၶႃႈ ဢမ်ႇၸၢင်ႈႁၢမ်ႈဢၼ်လႂ်ၵၼ်လူးၼေႃႈ။ ႁဝ်းဝႃႈမႃးတူၺ်း လွင်ႈတႄႉမၼ်းၵိူတ်ႇၶိုၼ်ႈၼႆ ၵူႈၵေႃႉၵေႃႉ ၶႃႈယုမ်ႇယမ်ဝႃႈ ၸိူဝ်းဢၼ်ယူႇမိူင်းထႆးၵေႃႈလီ ယူႇမိူင်းၶႄႇၵေႃႈလီ ၸိူဝ်းယူႇဝႆႉၼႂ်းမိူင်းတႆးၵေႃႈလီ ဢၼ်ယူႇဝၢၼ်ႈၼွၵ်ႈၼႆႉ မၼ်းတိုၼ်းၼမ်လိူဝ်ယူႇၼႂ်းဝဵင်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵူၼ်းဝၢၼ်ႈၼွၵ်ႈလႆႈႁူႉလီၶႃႈ ပၼ်ႁႃၸိူဝ်းၵိူတ်ႇၶိုၼ်ႈၸိူဝ်းၼႆႉၼႆႉ ဢၼ်ၵႂႃႇႁဵတ်းသိုၵ်းၵေႃႈ ၸိူဝ်းၼႆႉၵေႃႈ ပဵၼ်ဝၢၼ်ႈၼွၵ်ႈဢႃႈ။ ဢၼ်ၵႂႃႇၵႅတ်ႇၶႄသႃႇသၼႃႇဝႃႈ ၸိူဝ်းၼႆႉၵေႃႈ ပဵၼ်ဝၢၼ်ႈၼွၵ်ႈၵမ်ႈၼမ်ဢႃႈၼႃႇ။ ၵႂႃႇထၢမ်တူၺ်း ၸဝ်ႈသြႃႇပႃးလႂ်ၵေႃႈ မၼ်းဝၢၼ်ႈၸႃႇတိၵိူတ်ႇမၼ်း ဝၢၼ်ႈၼွၵ်ႈၵမ်ႈၼမ်ဢႃႈၼႃႇ။ ၵႂႃႇထၢမ်တူၺ်း မႄႈၶၢဝ် မႄႈၶၢဝ်ၵေႃႈလႆႈၵေႃႈယဝ်ႉ ဢၼ်ပဵၼ်ႁူဝ်ၼႃႈၼၢႆးၶၢဝ်ၼၼ်ႉၶႃႈၼႃႇ။ ၵႂႃႇထၢမ်တူၺ်းလႄႈၵေႃႈ မၼ်းလုၵ်ႉဝၢၼ်ႈၼွၵ်ႈမႃးတႄႉတႄႉ ယူႇၼႂ်းဝဵင်း ပေႃးမီးဢၼ်ဝႃႈ ပိူၼ်ႈယူႇၼႂ်းဝဵင်း ပိူၼ်ႈမီးပိင်ႇၺႃႇ ပိူၼ်ႈမီးၵၢၼ်ၵႃႉၵၢၼ်ၶၢႆ ပိူၼ်ႈမေႃၵႃႉမေႃၶၢႆၵေႃႈ ပိူၼ်ႈယူႇၵႃႈလႆႈ။ ဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ၵမ်းဝႃႈပိူၼ်ႈၵဵပ်းသိုၵ်းဝႃႈ ၵမ်းဝႃႈပိူၼ်ႈၵဵပ်းၶွၼ်ႇဝႃႈ ၵမ်းဝႃႈပိူၼ်ႈဢဝ်ယႃႈမႃးပွႆႇဝႃႈ ၼႆၼႆႉ ယႃႈမႃႉၵေႃႈယမ် ယႃႈမႃႉၵေႃႈၼမ် ယႃႈလမ်ၵေႃႈလိူင် ပၢင်တေႃႇပၢင်လွင်းမီးထႅင်ႈၼႆ ဢွၼ်ၵၼ်ပၢႆႈ။ ဢၼ်တၢင်ႇၶိုၼ်ႈမႃးပဵၼ်ၶိတ်ႇၶိတ်ႇၼႆႉ ပဵၼ်ၽႂ်ႁူႉၼႃႇ ၵမ်းၶႃႈတေပွၵ်ႈဝႆႉၵမ်းမၼ်းၼႃႇ။ တၢင်ႇၶိုၼ်ႈမႃး ဝႃႈလၢႆမူတ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၼႆႉ တႆးႁဝ်းဢွၼ်ၵၼ်ၶႆႈၸႂ်ဝူၼ်ႉတူၺ်းၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ၶႃႈလႃႈလီသႂ်ႇၵႂၢမ်းပၼ်ႁႃႉ ၶႃႈလႃႈလီႁတ်းသႄႉၼႄးသႄႉသွမ်းတေႃႇၽူႈၼမ်းႁႃႉၼႆ ဢၼ်ၼႆႉပဵၼ်လွင်ႈတႄႉလွင်ႈတူႈႁႃႉၼႆၼႆႉ ဢၼ်ဢမ်ႇႁူႉတႄႉ တေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ ပေႃးႁူႉတႄႉ ၶႃႈယုမ်ႇယမ်ဝႃႈ တေပွင်ႇၸႂ်ၶႃႈၼႃႇ တီႈၶႃႈလၢတ်ႈၼၼ်ႉၼႃႇ။ တႄႉတႄႉမၼ်းတႄႉ ၶႃႈၶႅၼ်ႇတပ်ႉသိုၵ်းတႆးႁဝ်းၼႆႉ ပဵၼ်ပိုၵ်းၽႅၼ်ႇ ၼႄၽၢင်ႁၢင်ႈသိုၵ်းၼႆႉၵေႃႈ ပဵၼ်ဝၼ်းလဵဝ်ၵၼ် ပဵၼ်မုၵ်ႉၸုမ်းလဵဝ်ၵၼ် ပဵၼ်တပ်ႉသိုၵ်းလဵဝ်ၵၼ်ၼႃႇ။ ဢဵၼ်ႁႅင်းၵူၼ်းလၢႆႁဵင်ၵေႃႈယဝ်ႉ ႁႂ်ႈမၼ်းပဵၼ်တပ်ႉသိုၵ်းဢၼ်လဵဝ်ၵၼ်။ ပေႃးႁဵတ်းၸိူင်ႉၼၼ်တႄႉ ႁဝ်းတေလႆႈႁၼ်ဝႃႈ ဝၢၼ်ႈႁဝ်းၶိုၼ်ႈယႂ်ႇ မိူင်းႁဝ်းၶိုၼ်ႈယႂ်ႇ ႁဝ်းတေမီးတၢင်းမုင်ႈမွင်းဝႃႈ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင်မႃးၵၼ်ၼႆ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢဝ်လွင်ႈၼႆႉသေလႄႈ မႃးပိၼ်ႇပၢႆႇလႅၵ်ႈလၢႆႈ ပၢႆးဝူၼ်ႉတၢင်းႁၼ်ၵၼ်ၼႆ။ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်တႅမ်ႈတၢင်ႇမႃးပၼ်တၢင်းႁၼ်ထိုင်ၸိူဝ်းၼႆႉၼႆႉ။ ၶႃႈၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢၼ်ပၢႆးဝူၼ်ႉမိူၼ်ၵၼ်ၸိူဝ်းၼႆႉၵေႃႈ ပေႃးဝႃႈ ႁၵ်ႉၸိူဝ်ႉၶိူဝ်းၼင်ႇၵၼ်တႄႉ ၶႃႈၵေႃႈ ယိၼ်းၸူမ်းၼေႃႈ၊ ဢဝ်ၵုင်ႇမုၼ်ၵူႈၵေႃႉၶႃႈၼေႃႈ။ ပေႃးဝႃႈ ႁၵ်ႉၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းၼႆတႄႉ ဢမ်ႇဝႃႈယူႇတီႈလႂ်ၵေႃႈယဝ်ႉၶႃႈၼႃႇ၊ မၼ်းယူႇတီႈႁူဝ်ၸႂ်ႁဝ်း၊ ယူႇတီႈပၢႆးဝူၼ်ႉႁဝ်း၊ ယူႇတီႈလၢႆးႁဵတ်းသၢင်ႈႁဝ်း။ မၢင်ၵေႃႉၼႆႉ ယူႇၼႂ်းမိူင်းတႆး တႃႇသေဢမ်ႇဢွၵ်ႇမိူင်းတႆးပွၵ်ႈ ယႃႇထၢင်ႇဝႃႈ မၼ်းႁၵ်ႉၸိူဝ်ႉၶိူဝ်းၶႃႈ။ မၢင်ၵေႃႉၼႆႉ ဢမ်ႇႁူႉၵႂႃႇၼႃႇ ၸိူဝ်ႉၶိူဝ်းမၼ်းပဵၼ်ၸိူင်ႉႁိုဝ် ယင်းဢမ်ႇပွင်ႇၸႂ်ၶႃႈၼႃႇ။ မၢင်ၵေႃႉၼႆႉ ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉၼႆၵၼ်ၼႃႇ မၢင်ၵေႃႉၼႃႇ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼၼ်ႉတႄႉ ႁဝ်းၶႃႈမႃးလႅၵ်ႈလၢႆႈ ဢၼ်လီလႆႈဝူၼ်ႉမေးၵေႃႈ ႁဝ်းထုၵ်ႇလီဝူၼ်ႉမေး၊ ဢၼ်လီထုၵ်ႇလီသႄႉၼႄးၵေႃႈ ထုၵ်ႇလီသႄႉၼႄးၼၼ်ႉၼေႃႈ။ တႆးႁဝ်းၼႆႉ ၵမ်ႈၼမ်ဝႃႈ ပေႃးဢမ်ႇႁဵတ်း ယႃႇပေလၢတ်ႈ၊ ပေႃးလၢတ်ႈလၢတ်ႈ ဢမ်ႇႁဵတ်း ဢမ်ႇပွင်ႇသင်။ ၸိူင်ႉၼႆၵေႃႈ မၼ်းပဵၼ်ပၢႆးဝူၼ်ႉ ဢၼ်ၵႅပ်ႈၵႅပ်ႈၼေႃႈ။ တႄႇဝႃႈ မၼ်းပဵၼ်ၵၢပ်ႈပၢၼ် ဢၼ်ႁဝ်းၶႃႈ တေလႆႈဝူၼ်ႉၵႂၢင်ႈႁၼ်ၵႆၼေႃႈ။ ဝၢၼ်ႈမိူင်းႁဝ်းပဵၼ်ၸိူင်ႉႁိုဝ်။ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈတႄႉ ႁဝ်းလူဝ်ႇတေႃႇသူႈတေႃႇသိုၵ်းမၢၼ်ႈၼႆ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဢႃႈၼႃႇ။ ဢၼ်တေႃႇသူႈတေႃႇသိုၵ်းမၢၼ်ႈၼႆႉ မၼ်းဢမ်ႇၶႂ်ႈၸၢင်ႈၵႂႃႇတေႃႇသူႈဢႃႈ။ တႃႇတေတေႃႇသူႈႁႂ်ႈၶိုၼ်း ယူႇၶိုၼ်းဝၢၼ်ႈႁဝ်း ဝဵင်းႁဝ်း တီႈယူႇၵဝ်ႇႁဝ်းၼၼ်ႉၵေႃႈ ဢမ်ႇၶႂ်ႈၶၢၼ်ၸႂ်ၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽူႈၼမ်းတႆးႁဝ်း ယႃႇပေပဵၼ်ၽူႈၼမ်း ဢၼ်ၶႂ်ႈယူႇႁိူၼ်းၶႅမ်ႉၶႅမ်ႉဢၼ်ၼႆႉ ဢဝ်လုၵ်ႈၼွင်ႉတပႄးပႂ်ႉဢဝ် 24 ၸူဝ်ႈမူင်းၼၼ်ႉ ယႃႇပေၶႂ်ႈမီးၸိူင်ႉၼၼ်ၵူၺ်းၼေႃႈ။ ၵူႈဝၼ်းၼႆႉ ၶဝ်မီးႁိူၼ်းၼႆႉ သူၸဝ်ႈဝူၼ်ႉတူၺ်းလႄႈ။ ၵူၼ်းလူင်တႆးမီးႁိူၼ်းၼိုင်ႈလင်ၼႆႉ ၶဝ်တေဢဝ်သိုၵ်းၶဝ်ၼႆႉ ပႂ်ႉပၼ်ၶဝ်ၼႆႉ 24 ၸူဝ်ႈမူင်းၶႃႈၼႃႇ။ ၼိုင်ႈၵေႃႉၼႆႉ လၢႆၸူဝ်ႈမူင်းတေႃႇၼိုင်ႈၶမ်ႈ၊ ၼိုင်ႈၵေႃႉၼႆႉ လၢႆၸူဝ်ႈမူင်းတေႃႇၼိုင်ႈဝၼ်း။ ပိၼ်ႇၵၼ်ပုတ်ႈၵၼ်ႁဵတ်းၼၼ်လႄႈ သမ်ႉယူႇၵႂႃႇလိုမ်းတူဝ်လိုမ်းႁၢင်ႈၼႆၵေႃႈ ၵမ်းၵႂႃႇၵိၼ်ၵျေႃႇတီႈ ၵႂႃႇၵိၼ်ၵျေႃႇတၢင်းၼႆႉ လိုမ်းဝူၼ်ႉတူၺ်းၸိူဝ်းၶဝ်မႃးပႂ်ႉယၢမ်းမႃးၵမ်းၼႆႉၼႃႇ။ ဢၼ်ၸိူဝ်းၼႆႉၵေႃႈ ထုၵ်ႇလီလႆႈ ၵူၼ်းလူင်ႁဝ်း ယႃႇပေထၢင်ႇဝႃႈ ၵူၼ်းမိူင်းဢမ်ႇႁူႉသင်ၼႃႇ၊ ယႃႇထၢင်ႇဝႃႈ ၵူၼ်းသိုၵ်းၶဝ်ဢမ်ႇႁတ်းလၢတ်ႈသင်ၸွမ်း။ တႄႉတႄႉ ၵူၼ်းသိုၵ်းၶဝ်ၵေႃႈ လူဝ်ႇလၵ်းလႅမ်မူတ်းလႄႈၼႃႇ။ ၶဝ်မႃးႁဵတ်းသိုၵ်းယိပ်းၵွင်ႈၵၢင်ႇၼႆႉ ၵဝ်တွၼ်ႈတႃႇမႃးပဵၼ်ၶႃႈၸႂ်ႉမိူဝ်းႁႃႉၼႆၼႆႉ မၼ်းလူဝ်ႇႁူႉတူဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၶႂ်ႈၵူၼ်းမိူင်းတႆးႁဝ်း ပွင်ႇၸႂ်ဝႆးဝႆးၼေႃႈ။ ငဝ်းလၢႆးၵၢၼ်မိူင်းၼၼ်ႉ မၼ်းလႅၵ်ႈလၢႆႈယဝ်ႉၼႃႇ။ ၼင်ႇႁိုဝ်ႁဝ်းတေၶိုတ်းတၼ်းပိူၼ်ႈၼၼ်ႉ ႁဝ်းလူဝ်ႇလႅၵ်ႈလၢႆႈႁႂ်ႈၶိုတ်းတၼ်း ဢွၵ်းဢေႃႁဝ်း ပၢႆးဝူၼ်ႉႁဝ်းၼေႃႈ။ တႃႁဝ်းၵေႃႈ ႁႂ်ႈတူၺ်းႁႂ်ႈၵႆ၊ ဢွၵ်းဢေႃႁဝ်းၵေႃႈ ႁႂ်ႈဝူၼ်ႉႁႂ်ႈယၢဝ်းၼႆႉ တႃႇၶၢဝ်းတၢင်းၼႃႈ တႃႇလုၵ်ႈလၢၼ်ႁဝ်းၶႃႈၼႆႉၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ်သေၵမ်းၶႃႈ၊ မႂ်ႇသုင်။